မႂ်ႇသုင်ၶႃႈ မႂ်ႇသုင် တင်းသဵင်ႈၶႃႈ ပေႃႈမႄႈပီႈၼွင်ႉႁဝ်းၶဝ် လႄႈ တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ သြႃႇမိူင်းလီ ၵဵင်းမႆႇ တေဢွၵ်ႇမႃးတူၺ်းပၼ် မၢႆၽူင်း ၸွင်ႇမၼ်းလီ ပေႃးၸႂ်ႉၸွင်ႇလွတ်ႈၽေး ပေႃးၸႂ်ႉၸွင်ႇမီးငိုၼ်း ၼႃႇ တူၺ်းပၼ်မၢႆၽူင်း သေဢမ်ႇၵႃး တူၺ်းပၼ်ပႃး ၵျူဝ်ႇၸတႃႇ ပေႃႈမႄႈပီႈၼွင်ႉၶဝ် ဝႃႈ ပီၼႆႉ ၵျူဝ်ႇပဵၼ်ႁိုဝ် တႅမ်ႈဢသၢၵ်ႈၵႃႈႁိုဝ် ယဝ်ႉၵေႃႈ ၵိူတ်ႇဝၼ်းသင်ၼႆၼႃႇ တႅမ်ႈၶဝ်ႈမႃးၶႃႈ။ မႂ်ႇသုင်ၶႃႈ သျႄးလူင်းပၼ်ယဝ်ႉၶႃႈ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ၵႃႈၸူဝ်ႈ ပေႃႈမႄႈပီႈၼွင်ႉၶဝ် ပႆႇမႃးထၢမ်ၼႆႉ ၶႃႈတေလၢတ်ႈလွင်ႈ မဵဝ်းဢၼ်ပိၵ်ႉလၢပ်ႈ။ မိူဝ်ႈဝႃးၼႆႉ သြႃႇႁဝ်းသွၼ်ဝႃႈ တီႈၼႂ်းမိူင်းၸိုင်ႈထႆး တီႈၵုင်းထဵပ်ႈ တီႈမိူင်းၵွၵ်ႇ ၼႃႇ တီႈမိူင်းၵွၵ်ႇ ၵူၼ်းမၢင်ၵေႃႉၼႆႉ ပဵၼ်ၵူၼ်းမီးၼႃႇ မီးငိုၼ်းပဵၼ် 10 လၢၼ်ႉ ၵူၺ်းၵႃႈ ပေႃးဝႃႈ ၽၢတ်ႇဢွၵ်ႇပေႃႈမႄႈ ၵႂႃႇယူႇႁင်းၵူၺ်း ၼႃႇ ၽၢတ်ႇပေႃႈၽၢတ်ႇမႄႈ ၵႂႃႇယူႇႁင်းၵူၺ်း ပေႃႈမႄႈပၼ်ၵႂႃႇငိုၼ်း 10 လၢၼ်ႉၶႃႈဝႃႈ ၵႂႃႇယူႇႁင်းၵူၺ်း ၶၢဝ်းတၢင်း 3 ပီၼႆႉ ငိုၼ်း 10 လၢၼ်ႉၼႆႉ ၸၢႆႇသဵင်ႈမူတ်း ၸႂ်ႉသဵင်ႈမူတ်းၼႆဝႃႈ ယႃႇပေဝႃႈတေလိူဝ် ႁဵတ်းသင်လႄႈသဵင်ႈၵႂႃႇ ဢၼ်ၼႆႉ ယွၼ်ႉပိူဝ်ႈဝႃႈ ၵူၼ်းလုၵ်ႈဢွၼ်ႇၼႆႉ ၶဝ်ပဵၼ်ၵူၼ်းၼုမ်ႇ ပေႃးပဵၼ်ၵူၼ်းၼုမ်ႇၼႆႉ ၵႂႃႇသိုဝ်ႉႁိူၼ်း ၼႃႇ ႁိူၼ်းဢၼ်ၶဝ်ၵႂႃႇသိုဝ်ႉၼႆႉ ပဵၼ်ႁိူၼ်းပိူၼ်ႈယူႇယဝ်ႉဢွၼ်တၢင်း ပိူၼ်ႈဝႃႈပဵၼ်ႁိူၼ်းမိုဝ်းသွင်ၼႆဝႃႈ ၵႂၢမ်းထႆးၼႆႉ ပဵၼ်ႁိူၼ်းမိုဝ်းသွင် ၼႃႇ ႁိူၼ်းဢၼ်ပိူၼ်ႈယၢမ်ႈယူႇယဝ်ႉ ႁဝ်းသမ်ႉၵႂႃႇသိုဝ်ႉႁႂ်ႈယူႇထႅင်ႈၼၼ်ႉ ပိူၼ်ႈႁွင်ႉဝႃႈႁိူၼ်းမိုဝ်းသွင်။ ပေႃးပဵၼ်ၵႃး ၵႃးဢၼ်ပိူၼ်ႈႁေႃႈယဝ်ႉ ႁဝ်းသမ်ႉၵႂႃႇသိုဝ်ႉထႅင်ႈၼၼ်ႉ ပိူၼ်ႈႁွင်ႉဝႃႈၵႃးမိုဝ်းသွင်။ ပေႃးပဵၼ်ၶူဝ်းၼုင်ႈ ဢၼ်ပိူၼ်ႈၼုင်ႈယဝ်ႉၼႃႇ ပေႃးပိူၼ်ႈၼုင်ႈယဝ်ႉ ၵမ်ႈၽွင်ႈသမ်ႉ ဢဝ်မႃးၶၢႆၶိုၼ်း ၸိူဝ်းၼႆႉ ပိူၼ်ႈႁွင်ႉဝႃႈ ၶူဝ်းမိုဝ်းသွင်ၼႆၶႃႈၼေႃႈ။ တီႈမိူင်းထႆးၼႆႉ ၵႃးၵေႃႈမီးၵႃးမိုဝ်းသွင် ႁိူၼ်းၵေႃႈႁိူၼ်းမိုဝ်းသွင် ၶူဝ်းၵေႃႈၶူဝ်းမိုဝ်းသွင်ၼႆၶႃႈ။ ဢၼ်ၼႆႉ တီႈဢၼ်ၶဝ်ၵႂႃႇႁဵတ်း သဵင်ႈငိုၼ်းၵႂႃႇၼမ်ၼမ်ၼႆႉ ၵွပ်ႈပိူဝ်ႈၶဝ်ၸႂ်ႉၸိူင်ႉၼႆၼႆၶႃႈဝႃႈ။ ႁဵတ်းၼႆလႄႈ ၶဝ်ၵေႃႈၶုၵ်းၸႂ်လႆႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် သင်ဝႃႈ ဝႄႈလွတ်ႈလႆႈၼႃႇ ပေႃးဝႄႈလွတ်ႈလႆႈ ၵေႃႈယႃႇပေသိုဝ်ႉ။ ၵူၺ်းၵႃႈ ပေႃးသိုဝ်ႉၵေႃႈ သင်ဝႃႈ ဝႄႈဢမ်ႇလႆႈ လူဝ်ႇလႆႈသိုဝ်ႉၼႆၵေႃႈ ပေႃးသိုဝ်ႉယဝ်ႉ ႁႂ်ႈတူၺ်းလီလီၼႆၶႃႈဝႃႈ ႁႂ်ႈတူၺ်းလီလီ။ ပေႃးပဵၼ်ၶူဝ်းမိုဝ်းသွင်ၼႆၵေႃႈ ႁႂ်ႈတူၺ်းဝႃႈ ၸွင်ႇထူင်မၼ်းပွင်ႇ ၸွင်ႇထူင်မၼ်းပွင်ႇၼႆႉ ၸွင်ႇဢဵၼ်မၼ်းပွင်ႇၼႆႉ ၸွင်ႇထူင်မၼ်းမီးႁူးၼႆႉ ၸွင်ႇၸိပ်ႉမၼ်းတွင်ႇၵွႆၼႆႉ တီႈလႂ်ၸွင်ႇမီးႁူးၸွင်ႇလုတ်းၼႆႉ ၸိူင်ႉၼႆ။ ပေႃးမီးႁူးၵေႃႈ လူဝ်ႇလႆႈယဵပ်ႉလီလီ လွႆးၶႅမ်ႉၶႅမ်ႉ လွႆးၼမ်ႉမၢၵ်ႇၶွၼ်ၼေႃႈ ယဵပ်ႉလီလီ ၸင်ႇၵွႆႈၼုင်ႈၼႃႇ ပေႃးပဵၼ်ၶူဝ်း။ ယဝ်ႉ ပေႃးပဵၼ်ၵႃးၼႆၵေႃႈ ၵႃးဢၼ်ႁဝ်းသိုဝ်ႉမႃး လူဝ်ႇလႆႈၶိုၼ်းမႄးလၢင်ႉၶႅမ်ႉၶႅမ်ႉ လၢင်ႉမူတ်းမူတ်းသႂ်သႂ် ယဝ်ႉၵေႃႈ တႃးသီမႂ်ႇ ႁႂ်ႈဢဝ်မႃးၸႂ်ႉ။ ယဝ်ႉ ပေႃးပဵၼ်ႁိူၼ်းမိုဝ်းသွင်ၼႆၵေႃႈ သင်ဝႃႈႁဝ်းတေၶဝ်ႈယူႇ ႁဝ်းလူဝ်ႇလႆႈပၢင်းဢဝ် ရႁၢၼ်းၸဝ်ႈၵဝ်ႈပႃး ဢဝ်ရႁၢၼ်းၸဝ်ႈၵဝ်ႈပႃးၶဝ်ႈမိူဝ်း ၵၢပ်ႈသွမ်းႁေ ဝၼ်းပလိၵ်ႈႁေ ၽတ်းၵမ်ႇၽဝႃႇႁေ ၸင်ႇၵွႆႈယူႇ ႁဵတ်းၸိူင်ႉၼႆၶႃႈဢႃႈ။ ပေႃးဝႃႈပဵၼ်လႆႈ ႁႂ်ႈတႃးသီမႂ်ႇတင်းမူတ်းႁေ ၸင်ႇၵွႆႈယူႇ ၸိူင်ႉၼႆၶႃႈဢႃႈ။ ၸင်ႇတေမၼ်းၶိုၵ်ႉၵူၼ်းႁဝ်းၼႆဝႃႈ။ ပေႃးဝႃႈၵႂႃႇယူႇႁဵတ်းၼၼ် သွမ်းၵေႃႈဢမ်ႇလႆႈၵၢပ်ႈ သီၵေႃႈဢမ်ႇလႆႈတႃး ဢၼ်ၵွႆၵေႃႈဢမ်ႇလႆႈမႄးၼႆႉ ပေႃးႁဝ်းဝႃႈၵႂႃႇယူႇႁိူၼ်းမိုဝ်းသွင်ၼႆႉ သဵင်ႈမူတ်း သဵင်ႈမူတ်းဝႆးၼႃႇၼႆၶႃႈဢႃႈ။ ဢၼ်ၼႆႉပိူၼ်ႈပဵၼ်မႃးႁေၵေႃႈ ပိူၼ်ႈဢဝ်မႃးလၢတ်ႈၼႄၶႃႈ။ ၵူၼ်းဢၼ်ပဵၼ်ယဝ်ႉ ၺႃးယဝ်ႉသေ ဢဝ်မႃးလၢတ်ႈၼႄဝႃႈ ၼႂ်းၵႃႈၼႃႈၼႆႉ သင်ဝႃႈ ပေႃႈမႄႈပီႈၼွင်ႉႁဝ်းၶဝ် တေသိုဝ်ႉၶူဝ်းမိုဝ်းသွင် သိုဝ်ႉၵႃးမိုဝ်းသွင် သိုဝ်ႉႁိူၼ်းမိုဝ်းသွင်ၵေႃႈ လူဝ်ႇလႆႈႁဵတ်းမိူၼ်ၼင်ႇလုင်းသြႃႇဝႃႈယဝ်ႉ ၸင်ႇၵွႆႈၸႂ်ႉမၼ်းၵေႃႈလႆႈယူႇၼႃႇ။ ပေႃးပဵၼ်ႁိူၼ်း ဢၼ်လုင်းသြႃႇႁဝ်းယၢမ်ႈၵႂႃႇၶိုၼ်ႈပၼ်ႁိူၼ်းမႂ်ႇၶဝ်တႄႉ တီႈၵဵင်းမႆႇၶဝ်ၵေႃႈသိုဝ်ႉၵၼ်ယူႇ။ ၵူၺ်းၵႃႈ ၶဝ်ပၢင်းဢဝ်ၸဝ်ႈရႁၢၼ်းၼႆႉၵဝ်ႈပႃး ၸဝ်ႈရႁၢၼ်းၵဝ်ႈပႃးၵႂႃႇၵၢပ်ႈသွမ်း ပေႃးၵၢပ်ႈသွမ်းယဝ်ႉ ၽတ်းၵမ်ႇၽဝႃႇ ဝၼ်းပလိၵ်ႈႁေ ၸင်ႇၵွႆႈလူႇတၢၼ်းယၢတ်ႇၼမ်ႉ ၶဝ်ၵေႃႈယူႇၵၼ်မႃး ၵေႃႈမၢၵ်ႈမီးၶိုၼ်ႈယႂ်ႇမႂ်ႇသုင်ယူႇၶႃႈ။ ဢၼ်ၵူၺ်းၵႃႈ တီႈႁိူၼ်းဢၼ်ပိူၼ်ႈဢဝ်မႃးႁဵတ်းပဵၼ်လွင်ႈတၢင်းၼႆႉသမ်ႉ ၶဝ်ဢမ်ႇပၢင်းၶႃႈ။ မုၼ်ၸၢင်းၵေႃႈဢမ်ႇလႆႈၵႂႃႇႁိူၼ်းၶဝ်ႁႂ်ႈပွၵ်ႈၼႃႇ။ ယႃႇပေဝႃႈၵဝ်ႈပႃးဝႃႈ ပႃးလဵဝ်ၵေႃႈဢမ်ႇပႆႇလႆႈပၢင်းၼႆဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 1 ပီ 1 ပွၵ်ႈ 1 ပီ 1 ပွၵ်ႈၼႆႉ ႁဝ်းလူဝ်ႇပၢင်း ရႁၢၼ်းၸဝ်ႈ မႃးသုင်းသွမ်းတီႈႁိူၼ်း ႁႂ်ႈပၢင်းမႃး ဝၼ်းပလိၵ်ႈ ၽတ်းၵမ်ႇၽဝႃႇႁေ 1 ပီ 1 ပွၵ်ႈ။ ပေႃးမီးငိုၼ်းၼမ်ၵေႃႈ ပၢင်းၵဝ်ႈပႃးၼႃႇ ၵဝ်ႈပႃး။ ပေႃးပဵၼ်လႆႈၵေႃႈ ၵဝ်ႈပႃး၊ ဢမ်ႇၼၼ်ၵေႃႈ ပေႃးယွမ်းလူင်းမႃးၵေႃႈ တေၸဵတ်းပႃး၊ ဢမ်ႇၼၼ်ၵေႃႈ ပေႃးယွမ်းမႃးထႅင်ႈၵေႃႈ ႁႃႈပႃးၼႆၶႃႈဝႃႈၼႃႇ။ ႁဵတ်းၸိူင်ႉၼႆၵေႃႈ ပဵၼ်မင်ႇၵလႃႇလီယူႇ။ ပၢင်းဢဝ်ရႁၢၼ်းၸဝ်ႈ မႃးၵၢပ်ႈသွမ်းႁေ ၽတ်းၵမ်ႇၽဝႃႇႁေ ၸင်ႇၵွႆႈယူႇ။ မၼ်းတေဢမ်ႇတိူဝ်ႉၶိူၵ်ႈပၢႆးမၢၵ်ႈမီးႁဝ်းၶႃႈၼၼ်ႉၼေႃႈ။ ႁဵတ်းၸိူင်ႉၼႆၶႃႈဝႃႈ။ ပေႃးဝႃႈ ႁိူၼ်းၵူၼ်းဢၼ်ယူႇၵႃႈဢၼ်တၢင်းၼၼ်ႉ ပိူၼ်ႈႁဵတ်းသင် ႁဝ်းၵေႃႈဢမ်ႇႁူႉၼႃႇၼေႃႈ၊ ပိူၼ်ႈပဵၼ်သင် ႁဝ်းၵေႃႈဢမ်ႇႁူႉၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၵႂႃႇယူႇႁိူၼ်းမိုဝ်းသွင်ၼႆၵေႃႈ ႁႂ်ႈပၢင်းဢဝ်ရႁၢၼ်းၸဝ်ႈ ၵၢပ်ႈသွမ်းႁေၼႃႇ၊ ၵၢပ်ႈသွမ်းႁေ ဝၼ်းပလိၵ်ႈႁေ ၽတ်းၵမ်ႇၽဝႃႇႁေ ၸင်ႇၵွႆႈယူႇ။ ထႅင်ႈလွင်ႈၼိုင်ႈ သြႃႇတႆးႁဝ်းၼႃႇ၊ သြႃႇတႆးႁဝ်း သြႃႇတႆးတဵၼ်းတႆးဢၢင်း သြႃႇတွၵ်ႇပေႇတၢင်ႇၵလႃး သြႃႇတူၺ်းၽၢႆႉ သြႃႇတူၺ်းလၢႆးမိုဝ်း သြႃႇတႆးတဵၼ်းတႆးဢၢင်းတင်းလၢႆ ဢၼ်ၼႆႉၵေႃႈ လုင်းသြႃႇတူဝ်ထူပ်းၼႃႇ၊ လုင်းသြႃႇတူဝ်ထူပ်း ႁၼ်မႃးၶၢဝ်းတၢင်း 20 ပီပၢႆလႄႈ 30 ပီၵႃႈၼႆႉ။ ယဝ်ႉၵေႃႈ ထၢမ်ၵူၼ်းထဝ်ႈၵူၼ်းၵႄႇၼႃႇ၊ ထၢမ်ၵူၼ်းထဝ်ႈၵူၼ်းၵႄႇ လွင်ႈတၢင်းဢၼ်ႁဝ်းတူဝ်ထူပ်းႁေ ႁဝ်းလႆႈတွင်ႈထၢမ်ႁေ ဢဝ်မႃးပဵၼ်တွၼ်ႈသွၼ်ပၼ် သြႃႇႁဝ်းၶဝ် တီႈတေႁဵတ်းသြႃႇၵႂႃႇဝၼ်းတႃႇမိူဝ်းၼႃႈ။ ၵွပ်ႈဝႃႈ သြႃႇၼႆႉပဵၼ်သြႃႇဢၼ်မျၢတ်ႈၼႃႇ၊ ပဵၼ်သြႃႇဢၼ်မျၢတ်ႈ။ မိူဝ်ႈဢၼ်ၽြႃးပဵၼ်ၸဝ်ႈႁဝ်းတေမႃးၵိူတ်ႇတီႈမိူင်းၵူၼ်းၼႆႉၼႃႇ၊ မိူဝ်ႈၽြႃးပဵၼ်ၸဝ်ႈႁဝ်းတေလူင်းမႃးၵိူတ်ႇမိူင်းၵူၼ်းၼႆႉ ၶုၼ်ၽီၶုၼ်သၢင်ၶဝ်ၼႆႉ ၶဝ်ႁူႉဝႃႈ ပေႃးထႅင်ႈ 100,000 ပီတၢင်းၼႃႈၼႆႉ ၽြႃးပဵၼ်ၸဝ်ႈတေပေႃႇထႅင်ႈသူၼိုင်ႈယဝ်ႉ၊ ၽြႃးပဵၼ်ၸဝ်ႈတေမိူဝ်းၵိူတ်ႇၼႂ်းမိူင်းၵူၼ်း တေပေႃႇထႅင်ႈၽြႃးၼိုင်ႈသူယဝ်ႉ ပေႃးထႅင်ႈ 100,000 ပီၼႆႉ ၶုၼ်ၽီၶုၼ်သၢင်ၶဝ်ၼႆႉႁူႉဝႆႉဢႃႈ။ ၵူၺ်းၵႃႈ တေပဵၼ်ၸဝ်ႈပႃးလႂ်မိူဝ်းၵိူတ်ႇ ၼႂ်းမိူင်းၵူၼ်းၼႆႉ ၶဝ်ၸဝ်ႈဢမ်ႇႁူႉၼႃႇ၊ ၶဝ်ၸဝ်ႈဢမ်ႇႁူႉ ၶဝ်သမ်ႉတူၺ်းဝႃႈ ၶုၼ်ၽီၶုၼ်သၢင်ၼႆႉ ပႃးလႂ်လႄႈ ၶူဝ်းၼုင်ႈၶဝ်ၼႆႉ ႁဵဝ်ႇၵႂႃႇ မွင်ၵႂႃႇ ၸွပ်ႈၵႂႃႇၼႃႇ။ ၶဝ်သင်ၵဵတ်ႇတူၺ်းၸိူင်ႉၼၼ်။ ၶဝ်လႆႈႁၼ်ၸဝ်ႈပႃးၼိုင်ႈ ၶူဝ်းၼုင်ႈမၼ်းၸဝ်ႈၼႆႉ မွင်ၵႂႃႇ ႁဵဝ်ႇၵႂႃႇ ၸွပ်ႇၵႂႃႇ ၺူဝ်းမွင်ဝႆႉၼႃႇ။ ႁဵတ်းႁႂ်ႈၶဝ်ႁူႉဝႃႈ ဢေႃႈ ၸဝ်ႈပႃးၼႆႉ တေလႆႈမိူဝ်းၵိူတ်ႇမိူင်းၵူၼ်းယဝ်ႉ၊ တေလႆႈၵိူတ်ႇပဵၼ်ၵူၼ်း ႁႂ်ႈတေလႆႈၶိုၼ်ႈပဵၼ်ၽြႃးပဵၼ်ၸဝ်ႈယဝ်ႉၼႃႇ။ ၶုၼ်ၽီၶုၼ်သၢင်ၶဝ် ပေႃးႁူႉဢႃႈ။ ၵမ်းၼႆႉ ၶုၼ်ၽီၶုၼ်သၢင် ဢၼ်ပဵၼ်ၶုၼ်ႁေႃၶမ်းၶုၼ်သၢင် ၶုၼ်ႁေႃၶမ်းၽီ ၶုၼ်ႁေႃၶမ်းသၢင်ၼႆႉ ၸင်ႇလၢတ်ႈဝႃႈ ပေႃးဝႃႈတေမိူဝ်းၵိူတ်ႇမိူင်းၵူၼ်းၼႆႉ ႁဝ်းတေမိူဝ်းတူၺ်းၵွၼ်ႇ ၸွင်ႇမၼ်းပႆႇမီးတီႈမၼ်း၊ ပေႃးမၼ်းပႆႇမီးၼႆ မၼ်းပႆႇလႆႈၵိူတ်ႇ။ ဢၼ်တေၵိူတ်ႇပဵၼ်ၵူၼ်းၼႆႉ မီးသွင်တီႈၵူၺ်း ဢၼ်မျၢတ်ႈလိူဝ်ပိူၼ်ႈ၊ ဢၼ်မျၢတ်ႈလိူဝ်ပိူၼ်ႈၼႆႉ မီးသွင်တီႈၵူၺ်းၼႆဝႃႈ။ ၶုၼ်ၽီၶုၼ်သၢင်ၶဝ်ဝႃႈ ဢၼ်မျၢတ်ႈလိူဝ်ပိူၼ်ႈၼႆႉ မီးၶုၼ်ႁေႃၶမ်း၊ ၶုၼ်ႁေႃၶမ်း ၼၢင်းႁေႃၶမ်းၼၼ်ႉ တေလႆႈမီးသိၼ်မီးထမ်း ယူႇၸွမ်းတြႃး မၢၼ်ႇမႅၼ်ႈ ႁၵ်ႉၵူၼ်းမိူင်း ဢီးလူၵူၼ်းမိူင်း ႁဵတ်းၽွၼ်းလီတႃႇၵူၼ်းမိူင်း ဢုပ်ႉပိူင်ႇၵူၼ်းမိူင်း လူၺ်ႈၸွမ်းသိၼ်ၸွမ်းထမ်း ၸွမ်းတြႃးမၢၼ်ႇမႅၼ်ႈ။ ဢၼ်ၼႆႉၵေႃႈပဵၼ် ၶုၼ်ႁေႃၶမ်းမျၢတ်ႈ ၼၢင်းႁေႃၶမ်းမျၢတ်ႈၼႆႉ မိူဝ်းတေသၼ်ႇထေႇ ၵိူတ်ႇတီႈၼၼ်ႈလႆႈ။ သင်ဝႃႈ ၶုၼ်ႁေႃၶမ်းဢမ်ႇမီး ၼၢင်းႁေႃၶမ်းဢမ်ႇမီး ၵေႃႈတေလႆႈၵိူတ်ႇတီႈ သြႃႇတႂ်ႈတဵၼ်းတႂ်ႈဢၢင်းၵူၺ်းၼႆဝႃႈ။ တေလႆႈၵိူတ်ႇတီႈသြႃႇတႂ်ႈတဵၼ်းတႂ်ႈဢၢင်းၵူၺ်းၼႆဝႃႈ။ သြႃႇတႂ်ႈတဵၼ်းတႂ်ႈဢၢင်းၼႆႉ မျၢတ်ႈၼႃႇၼႆဝႃႈ မျၢတ်ႈၼႃႇ။ ၵွပ်ႈပိူဝ်ႈဝႃႈ သြႃႇၼႆႉ ၶၢမ်ႇသိၼ်ႁႃႈၵူႈဝၼ်းၼႃႇ။ သြႃႇၵေႃႉဢၼ်မီးသိၼ်မီးထမ်း ၵျၢင်ႉလီၵမ်လီ မီးသိၼ်ႁႃႈ ၶၢမ်ႇသိၼ်ႁႃႈၵူႈဝၼ်း ႁဵတ်းၸွမ်းသိၼ်ႁႃႈ ယူႇၸွမ်းသိၼ်ႁႃႈ တင်းၽူဝ်တင်းမေး ယူႇၼႂ်းသိၼ်ႁႃႈၼၼ်ႉ မျၢတ်ႈတႄႉတႄႉ ဢၼ်ၼၼ်ႉၵေႃႈ ၵိူတ်ႇလႆႈၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈၶုၼ်ၽီၶုၼ်သၢင်ၶဝ် တူၺ်းမႃးၼႂ်းမိူင်းၵူၼ်းၼႆႉ သမ်ႉႁၼ်ဝႃႈ မီးယဝ်ႉ ၽွမ်ႉဢႃႈ ၶုၼ်ႁေႃၶမ်း ၼၢင်းႁေႃၶမ်းၼၼ်ႉ ပဵၼ်ၵူၼ်းလီ ယူႇၸွမ်းသိၼ်ၸွမ်းထမ်း၊ ၶုၼ်ႁေႃၶမ်းၵေႃႈလီ ၼၢင်းႁေႃၶမ်းၵေႃႈလီ ၸင်ႇမႃးၵိူတ်ႇပဵၼ်လုၵ်ႈၶုၼ်ႁေႃၶမ်းၶႃႈ။ သင်ဝႃႈၶုၼ်ႁေႃၶမ်းဢမ်ႇမီးၵေႃႈ တေလႆႈၵိူတ်ႇတီႈသြႃႇၼႆၶႃႈ။ ပေႃးဝႃႈသြႃႇၼႆႉ ၶၢမ်ႇသိၼ်ႁႃႈၵူႈဝၼ်း ဝႆႈၽြႃးၵူႈဝၼ်း ၼင်ႈသမႃႇထိၵူႈဝၼ်း ၼပ်ႉမၢၵ်ႇၵူႈဝၼ်း ၽႄၵုသူဝ်ႇ ဝူၺ်ႇၵုသူဝ်ႇၵူႈဝၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်ဢၼ်ထွတ်ႈဢၼ်မျၢတ်ႈ။ ယဝ်ႉၵေႃႈ ၶႂ်ႈလၢတ်ႈဝႃႈ သြႃႇႁဝ်းၶဝ် ၽႂ်လႆႈႁဵတ်းသြႃႇ ၽႂ်လႆႈဝႃႇသၼႃႇပႃးၼႆၵေႃႈ ႁႅၼ်းၽိူၼ်ပွႆး ႁႅၼ်းၽိူၼ်ၶူးၼႆႉ ပေႃးဝႃႈႁႅၼ်း တေႁဵတ်းၵိၼ်တေႃႇၸူဝ်ႈသၢၵ်ႈၼႆႉ လူဝ်ႇလႆႈသႂ်ႇၶဝ်ႈပိူၵ်ႇ ၶဝ်ႈပိူၵ်ႇၼႆႉ တဵမ်တဵမ် ၼိုင်ႈပဵတ်ႈ သွင်ပဵတ်ႈၶႃႈ။ ၼိုင်ႈၽိူၼ်ၼႆႉ ၼိုင်ႈပဵတ်ႈ၊ ပေႃးႁႅၼ်းၽိူၼ်ပွႆး ၽိူၼ်လဵဝ်ၵေႃႈ ၼိုင်ႈပဵတ်ႈ၊ ပေႃးႁႅၼ်းၽိူၼ်ပွႆး သွင်ၽိူၼ်ၵေႃႈ သွင်ပဵတ်ႈၼႆၶႃႈဝႃႈ။ ၶဝ်ႈပိူၵ်ႇတဵမ်တဵမ်ပဵတ်ႈၶႃႈၼေႃႈ။ ဢၼ်ၼႆႉ ၵူၼ်းထဝ်ႈၶဝ်လၢတ်ႈဝႆႉဝႃႈ ပေႃးဝႃႈဢမ်ႇသႂ်ႇၶဝ်ႈပိူၵ်ႇၼႆ ႁႅၼ်းပဵၼ်သြႃႇ သြႃႇၼႆႉ ႁဵတ်းဢမ်ႇႁိုင်ၶႃႈဝႃႈ။ သြႃႇၼႆႉ ႁဵတ်းဢမ်ႇႁိုင်။ မိူဝ်ႈတႄႇတႄႉ ႁိုင်ဢဝ်ဢႃႈ၊ မိူဝ်ႈတႄႇတႄႉ ၵႆႉဢဝ်၊ ပေႃးႁိုင်မႃးၼႆ မၼ်းၵႆႉ မၼ်းၸပ်းၶၢၼ်ႉပႅတ်ႈ။ ပေႃးႁိုင်မႃးၼႆ မၼ်းဢမ်ႇႁိုင် မၼ်းပေႃးပႅတ်ႈ ပဵၼ်ၼႆလၢႆလၢႆၼႆဝႃႈ။ ဢၼ်ၼႆႉ ပိူၼ်ႈပဵၼ်သြႃႇထဝ်ႈ၊ သြႃႇထဝ်ႈ ဢၼ်ႁဝ်းၶႃႈလႆႈလၢတ်ႈတေႃႇ လႆႈၵႂႃႇၼွၼ်းၵျွင်းၸွမ်းၵၼ် လႆႈႁၼ်တူဝ်ထူပ်းမႃးၸိူဝ်းၼႆႉ ၶဝ်ၸဝ်ႈလၢတ်ႈၸိူင်ႉၼၼ်။ ၸင်ႇဝႃႈ သြႃႇတႆးႁဝ်း ပေႃးဝႃႈၽႂ်ႁဵတ်းၵိၼ်သြႃႇ ပေႃးပဵၼ်သြႃႇတႄႉ သြႃႇၸႅတ်ႈ ဢၼ်ႁဵတ်းတေႃႇၸူဝ်ႈသၢၵ်ႈ ပေႃးၼႆၸိုင် ၶဝ်ႈပိူၵ်ႇၼႆႉ ၼိုင်ႈပဵတ်ႈတဵမ်တဵမ်ၶႃႈ။ ၶဝ်ႈပိူၵ်ႇၼိုင်ႈပဵတ်ႈ၊ ၶဝ်ႈသၢၼ်ၼိုင်ႈပေႇ၊ ၽႅၼ်ႇၶၢဝ် ဝၼ်းၶၢဝ် 24 သွၵ်ႇ၊ ဝၼ်းလႅင် 5 သွၵ်ႇ၊ ၼႃႇ ဢမ်ႇၼၼ်ၵေႃႈ 7 သွၵ်ႇ။ ၸၢၵ်ႈၸႃႇႁႃႈတူဝ် ၸွင်ႈႁႃႈလူင် ဢူတ်ႇပူႇႁႃႈ ဢူတ်ႇပူႇ ဢူတ်ႇၼဵင်ႈ ဢူတ်ႇမွၵ်ႇ မဵဝ်းလႂ်ၶႃႈ။ ၼမ်ႉပိုင်ႈ ၵၼ်ႇတေႃးၶႃႈ ၼမ်ႉၽိုင်ႈၼိုင်ႈတဝ်ႈ ၼႃႇ မၢၵ်ႇဢုၼ်ၼိုင်ႈလုၵ်ႈ ၵူၺ်ႈသၢမ်ၵွပ်ႇ သႂ်ႇဝႆႉတႃႇသေႇ။ တဵၼ်းၽႅင်းတႅင်ႇႁႃႈတူၼ်ႈ တဵၼ်းႁွမ်ႁႃႈတူၼ်ႈ ပေႃးပဵၼ်ထုပ်ႉၵေႃႈ တဵၼ်းႁွမ်ႁႃႈထုပ်ႉ ၼႃႇ တဵၼ်းၽႅင်းတႅင်ႇတႄႉ ပဵၼ်တူၼ်ႈၵေႃႈလႆႈ။ ငိုၼ်း 159 ဝၢတ်ႇ သႂ်ႇဝႆႉ သႂ်ႇၸေးၸေးၸုင်ၸုင် ႁဵတ်းၼၼ်ႁႅၼ်းဝႆႉ။ ႁဵတ်းသလႃႇၵေႃႈႁႅၼ်းလႆႈ ဢမ်ႇႁဵတ်းသလႃႇၵေႃႈႁႅၼ်းလႆႈ။ ပေႃးႁဵတ်းသလႃႇႁႄလႄႈႁႅၼ်းၼႆၵေႃႈ တေလႆႈၼႂ်းၼႃႈႁိူၼ်း ၼႃႈႁေႃတေႃႇႁိူၼ်းၼႆႉ ယူႇလီၵိၼ်ဝၢၼ် ၵုမ်ႇလုမ်ႇတဵမ်ထူၼ်ႈ ပိူၼ်ႈႁွင်ႉဝႃႈ ၶူးၵုမ်ႇ ၼႃႇ ၵုမ်ႇလုမ်ႇတဵမ်ထူၼ်ႈၼႂ်းႁိူၼ်း။ ပေႃးဝႃႈႁဝ်းဢမ်ႇႁဵတ်းသလႃႇ ႁဝ်းၵေႃႈႁႅၼ်းဝႆႉ ဢၵျူဝ်းမၼ်းၵေႃႈလႆႈယူႇလီၵိၼ်ဝၢၼ် လွတ်ႈၽေး ၽေးၵၢင်ယၢၼ်ၵၢင် သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ၵၢၼ်ငၢၼ်းသင်ၵေႃႈ ႁဵတ်းၸိူင်ႉႁိုဝ်ၵေႃႈ ပူၼ်ႉလႆႈ ၸဵၼ်းၸႃးလႆႈ ပွင်ႇၸႅင်ႈလႅင်းၸႂ် ႁႃၵိၼ်ႁႃယမ်ႉ လဵင်ႉတွင်ႉလဵင်ႉၼဵင်ႈၵေႃႈငၢႆႈ ပဵၼ်ၸိူင်ႉၼၼ်ၶႃႈ။ ပေႃးႁႅၼ်းၽိူၼ်ၼႆႉ ႁႅၼ်းလိူၼ်မႂ်ႇ ႁႂ်ႈၺႃးဝၼ်းထုၼ်း ၽႅတ်းၼမ်ႉမၢၵ်ႇၶွၼ်ႁေ ဢၢပ်ႇၼမ်ႉမၢၵ်ႇၶွၼ်ႁေ ၽႅတ်းၼမ်ႉမၢၵ်ႇၶွၼ်ႁေ ၼုင်ႈၶူဝ်းမႂ်ႇလဵင်ႉမႂ်ႇ ဝႆႈၽြႃးပဵၼ်ၸဝ်ႈ ယဝ်ႉၶၢမ်ႇသိၼ်ႁႃႈ ယၢတ်ႇၼမ်ႉ ၽႄမဵတ်ႉတႃႇ ဝူၺ်ႇၵုသူဝ်ႇ ႁဵတ်းၼႆ။ ဢဝ်ဢိတိပိသေႃးၼႆႉၸုၵ်း ဢိတိပိသေႃးၼႆႉၸုၵ်း 37 ၵမ်းၼႃႇ ဢဝ်ၸုၵ်းၽိူၼ်ၶူးၼၼ်ႉ ဢဝ်ဢိတိပိသေႃးၸုၵ်း 37 ၵမ်း။ ဢိတိပိသေႃးၼႆႉလီၼႃႇၶႃႈ ဢဝ်ၸုၵ်းၽိူၼ်ၶူး 37 ၵမ်းၼႃႇ ယဝ်ႉၵေႃႈဢဝ်ၵုင်ႇတေႃႇႁႃႈပႃးၼပ်ႉမၢၵ်ႇၶႃႈ ပုတ်ႉထၵုင်ႇၼေႃး ဢႃႇၼၼ်ႇတေႃး ထမ်ႇမၵုင်ႇၼေႃး ဢႃႇၼၼ်ႇတေႃး သင်ႇၶၵုင်ႇၼေႃး ဢႃႇၼၼ်ႇတေႃး မႃႇတႃႇပိတုၵုင်ႇၼေႃး ဢႃႇၼၼ်ႇတေႃး ဢႃႇၸႃႇရိယၵုင်ႇၼေႃး ဢႃႇၼၼ်ႇတေႃး ႁေႃးတိ ဢိမေႇ ပိၼ်ႇၸ ၵုၼမ်ႇ ဢႁမ်ႇ ဝၼ်ႇတႃႇမိ သပ်ႉပတႃႇ။ ဢၼ်ၼႆႉပိူၼ်ႈဢဝ်ၼပ်ႉမၢၵ်ႇၼႃႇ ၼိုင်ႈပၢတ်ႈ သၢမ်ပၢတ်ႈ ႁႃႈပၢတ်ႈ ၸဵတ်းပၢတ်ႈ ၵဝ်ႈပၢတ်ႈ ၵမ်းႁဝ်းၵႆႉ ၼပ်ႉမၢၵ်ႇၵူႈဝၼ်းၵူႈဝၼ်းၼႃႇ မၼ်းတေပၼ်ၽွၼ်းလီ ၵူၼ်းဢၼ်လႆႈႁႅၼ်းၽိူၼ်ၶူးၼႆႉ ၵႃႉမျၢတ်ႈၶၢႆမၢၼ် ၼႃႈၵၢၼ်သင်ၵေႃႈ ႁႃၵိၼ်ငၢႆႈ ႁႃၵိၼ်ငၢႆႈ။ ႁႅၼ်းၽိူၼ်ပွႆးဝႆႉ ႁႅၼ်းၽိူၼ်ၶူးဝႆႉၼႃႇ ၵူႈႁိူၼ်းၵူႈႁိူၼ်းႁဵတ်းလႆႈၶႃႈ။ ပုၼ်ႈတႃႇပၢႆးမၢၵ်ႈမီးတေလီ ၼႃႈၵၢၼ်တေလီ ပၢႆးယူႇလီတေလီ ၵူၼ်းၼႂ်းႁေႃၼႂ်းႁိူၼ်းၵေႃႈ လွတ်ႈၽေးလီ ယူႇလီၵိၼ်ဝၢၼ်ၵၼ်ၵူႈၵေႃႉ လွတ်ႈၽေးၵူႈၵေႃႉၶႃႈၼေႃႈ။ ၼႆႉပဵၼ်လွင်ႈႁႅၼ်းၽိူၼ်ၶူးၼႃႇ။ 15 မိၼိတ်ႉဢႃႉ လုင်းသြႃႇလၢတ်ႈ ထၢမ်မႃးလႆႈၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ် ၵဵဝ်ႇၸတႃႇပဵၼ်ႁိုဝ်ဝႃႈၼၼ် ယွၼ်းပေႃႈသြႃႇ ၵူၼ်းၵိူတ်ႇဝၼ်းၽတ်း ဢႃႇယု 41 မႂ်ႇသုင်ၶႃႈ။ ၵူၼ်းၵိူတ်ႇဝၼ်းၽတ်း ဢႃႇယု 41 ပီၼႆႉ ၸူဝ်ႈလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၸိုဝ်ႈသဵင်လီ ၵူၼ်းႁၵ်ႉၼမ်။ တႆးၵေႃႉၵဝ်ႇ ၽၢတ်ႇၵၼ်ႁိုင်ၼႃႇ ဢမ်ႇလႆႈႁၼ်ၵၼ် ဢမ်ႇယိၼ်းၶၢဝ်ႇၵၼ်ယဝ်ႉ။ ပီၼႆႉ တေလႆႈၶိုၼ်းႁၼ်ၵၼ် ႁူပ်ႉၵၼ် လႆႈလၢတ်ႈတေႃႇၵၼ် လႆႈႁၼ်ၵၼ် လႆႈႁူပ်ႉၵၼ်ၶႃႈ။ တႆးၵေႃႉၵဝ်ႇ ၶိုၼ်းႁူပ်ႉၵၼ် တႆးၵေႃႉမႂ်ႇၵေႃႈ မီးထႅင်ႈ ႁူပ်ႉထႅင်ႈတင်းၼမ်။ ၵူၼ်းႁၵ်ႉၵေႃႈၼမ် ၵူၼ်းၸွႆႈၵေႃႈၼမ် သြႃႇသမႃး ဢၼ်မႂ်ႇၵေႃႈၺႃး သြႃႇသမႃး ဢၼ်မႂ်ႇၵေႃႈၺႃး သြႃႇသမႃး ဢၼ်ၵဝ်ႇၵေႃႈ လႆႈႁူပ်ႉၵၼ်ၶိုၼ်း။ လႆႈၵႂႃႇဝႆႈ ၽြႃးပဵၼ်ၸဝ်ႈဢၼ်မျၢတ်ႈ လႆႈဝႆႈမုၼ်ၸဝ်ႈမျၢတ်ႈၸိူဝ်းၼႆႉ လႆႈၵႂႃႇဝႆႈ မဵဝ်းထွတ်ႈမဵဝ်းမျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈလႆႈ လႆႈႁပ်ႉၽွၼ်း တီႈထွတ်ႈတီႈမျၢတ်ႈ ၼႂ်းပီၼႆႉ ပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းၵုသူဝ်ႇလီ ၵျူဝ်းလီလၢပ်ႈလီၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 41 ယိၼ်းလီၸူမ်းၸွမ်း တီႈမႃးတွင်ႈထၢမ်တူၺ်း ၵျူဝ်းၸတႃႇ ၵၢမ်ႇၸတႃႇ တီႈလုင်းသြႃႇမိူင်းလီၼေႃႈ။ ဢၼ်ၼႆႉၵေႃႈ ၸူမ်းၶႃႈၼေႃႈ၊ ယိၼ်းၸူမ်းတႄႉတႄႉၶႃႈ၊ ၶွပ်ႈၸႂ်ၶႃႈ။ ပေႃႈသြႃႇၵိၼ်သင်လႄႈ ဢႃႇယု 63 ယဝ်ႉ တိုၵ်ႉႁၢင်ႈလီယူႇၼႃႇ။ ပေႃႈသြႃႇၵေႃႈ ၵိၼ်ၼမ်ႉၼမ်ၼမ်ၶႃႈ။ ပေႃးတိုၼ်ႇမႃးၵေႃႈ ၵိၼ်ၼမ်ႉၼမ်ၼမ် ယဝ်ႉၵေႃႈ ၵိၼ်မၢၵ်ႇမႆႉ ဢၼ်လုင်းသြႃႇဢဝ်မႃးလၢတ်ႈၼၼ်ႉ။ ပေႃးၵၢင်ၼႂ်ၼႆႉ ပေႃးၵၢင်ၼႂ်ၸဝ်ႉၸဝ်ႉၼႆႉ လုၵ်ႉမႃးၵိၼ်မၢၵ်ႇမႆႉ။ ၵူၼ်းမိူင်းဢၼ် မိူင်းၶိုၼ်ႈယႂ်ႇမႂ်ႇသုင်ၶဝ်ၼႆႉ မိူင်းထႆးၵေႃႈလီ မိူင်းလႂ်ၵေႃႈလီ ၶဝ်တေလၢတ်ႈၶႃႈ။ ၵူၼ်းမိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ၵူၼ်းမိူင်းထႆးၵေႃႈယဝ်ႉ ၵူၼ်းမိူင်းၼွၵ်ႈၵေႃႈယဝ်ႉ ပိူၼ်ႈဝႃႈ ပေႃးၽႂ်ၶႂ်ႈၼၢၼ်းထဝ်ႈၼႃႇ ၼၢၼ်းထဝ်ႈၼၢၼ်းၵႄႇၼႆႉ ၼိုင်ႈ ႁႂ်ႈၵိၼ်ၼမ်ႉၼမ်ၼမ် ပေႃးတိုၼ်ႇမႃးၼႃႇ ၵိၼ်ၼမ်ႉၼမ်ၼမ်။ သွင် ႁႂ်ႈၵိၼ်မၢၵ်ႇမႆႉ။ ဢၼ်ၵူၼ်းၵမ်ႈၽွင်ႈ ၵိၼ်ၶဝ်ႈႁေၵိၼ်မၢၵ်ႇမႆႉၼၼ်ႉ မၼ်းၽိတ်းၶႃႈဢေႃႈ။ ၵိၼ်ၶဝ်ႈယဝ်ႉၵေႃႈ ၵိၼ်မၢၵ်ႇမႆႉၼႆႉ ၽိတ်းၶႃႈဢေႃႈ။ ပေႃးဝႃႈ သြႃႇဝုၼ်ႇလူင်ၶဝ်ဝႃႈ ဢႃႁၢၼ်ဢၼ်တီႈပဵၼ်ၶဝ်ႈၽၵ်းၼႆႉ မၼ်းလႅဝ်ယၢပ်ႇၼႃႇၶႃႈ မၼ်းလႅဝ်ယၢပ်ႇ။ ၵမ်းၼႆႉ ၵူၼ်းၼႆႉသမ်ႉ ၵိၼ်ၶဝ်ႈၵိၼ်ၽၵ်းယဝ်ႉသေ ပေႃးၵိၼ်ၶဝ်ႈၽၵ်းယဝ်ႉသမ်ႉ ၵႂႃႇၵိၼ်မၢၵ်ႇမႆႉၼႆႉ မၢၵ်ႇမႆႉၼႆႉ မၼ်းလႅဝ်ငၢႆႈၼႃႇၼႆ။ ဢႃႁႃရဢၼ်ၵိၼ်ၵမ်းလင်ၼႆႉ လႅဝ်ငၢႆႈၼႃႇ။ ဢၼ်ၸိူဝ်းၼၼ်ႉၼၼ်ႉ ၽိတ်းၶႃႈဢေႃႈ ၽိတ်းၼႃႇ။ ၸင်ႇဝႃႈ ၵူၼ်းၼႆႉ ထဝ်ႈဝႆး ပဵၼ်ယေႃးၵႃႇ ၵရူတ်ႇလႆယွၼ်ႉ ပဵၼ်ယေႃးၵႃႇ ႁူင်းၶဝ်ႈၸဵပ်း ၸိူဝ်းၼႆႉပဵၼ်ၼမ် ယွၼ်ႉပိူဝ်ႈဝႃႈ ၵိၼ်တၢင်းၵိၼ်ၽိတ်းၶႃႈဢေႃႈ။ ပေႃးၵိၼ်ၶဝ်ႈယဝ်ႉ ၵိၼ်မၢၵ်ႇမႆႉၶႃႈၼႃႇ ပေႃးၵိၼ်ၶဝ်ႈ ၵိၼ်မၢၵ်ႇမႆႉ။ သႂ်ႇၵၼ်တိပ်ႉၼႆႉ။ ၼႃႇ ဢၼ်ၼႆႉသမ်ႉ ပဵၼ်ယႃႈယႃၼွၵ်ႈၼမ်ႉၽိုင်ႈ ယႃႈယႃၼွၵ်ႈၼမ်ႉၽိုင်ႈၶႃႈ။ ပဵၼ်ၵူၼ်းထႆးၼႃႇၶႃႈ ၵူၼ်းထႆးၶဝ် ၵူၼ်းထဝ်ႈ ဢသၢၵ်ႈ 80 90 ၶဝ်မႃးတူၺ်းပေႇတၢင်ႇၶႃႈ။ ၶဝ်မႃးတူၺ်းပေႇတၢင်ႇႁေၵေႃႈ ၶဝ်မႃးပၼ်ၼိင်းဢႃႇ တီႈလုင်းသြႃႇ ၵႂႃႇသိုဝ်ႉႁေၵေႃႈ မႃးသႂ်ႇဢုမ်ဝႆႉၼႆၶႃႈ။ သႂ်ႇဢုမ်ဝႆႉၼႆၵေႃႈ ဢဝ်ၼမ်ႉၽိုင်ႈသႂ်ႇဝႆႉၶႃႈ။ ဢၼ်ၼႆႉပဵၼ်ယႃႈယႃ ၸေႈၼမ်ႉၽိုင်ႈဝႆႉ ၸေႈဝႆႉတင်းပီတင်းပီၼႆၶႃႈၼႆႉ။ ပဵၼ်ဢီႈယႃထိူၼ်ႇယႃၶိူဝ်း ပဵၼ်ယႃႈယႃၼွၵ်ႈၼမ်ႉၽိုင်ႈ ႁေၸေႈဝႆႉ။ ဢၼ်ၼႆႉ ပေႃးတိုၼ်ႇမႃးၵေႃႈ ၵိၼ်ၸွင်ႈၶႃႈ၊ ပေႃးတေၼွၼ်းၵေႃႈ ၵိၼ်ၸွင်ႈၶႃႈ။ ၸေႃႉဢွၼ်ႇၼႃႇၶႃႈ၊ ၸေႃႉလဵၵ်ႉလဵၵ်ႉ ၸိူင်ႉၼႆၵူၺ်း ၼႃႇၶႃႈ၊ ၼႃႇၶႃႈ။ ဢၼ်ၼႆႉပဵၼ်ယႃႈယႃ ၸေႈၼမ်ႉၽိုင်ႈၶႃႈ။ ၼမ်ႉၽိုင်ႈတဝ်ႈၼႆႉၶႃႈ မီးၵႃႈၼႆႉၶႃႈ။ ၼမ်ႉၽိုင်ႈၼႆႉ သႂ်ႇတင်းတဝ်ႈဢႃႈ။ ၼမ်ႉၽိုင်ႈလိူၼ်ႁႃႈၼႃႇ၊ ၼမ်ႉၽိုင်ႈႁေတဝ်ႈ ယဝ်ႉၵေႃႈ ၽွင်ယႃၼႆႉ သႂ်ႇၼႂ်းဢုမ်ၸိူင်ႉၼႆဝႆႉ။ ယဝ်ႉၵေႃႈ ၵိၼ်ၵၢင်ၶမ်ႈၼိုင်ႈၸေႃႉ ၵိၼ်ၵၢင်ၼႂ်ၼိုင်ႈၸေႃႉၶႃႈ။ ဢၼ်ၼႆႉ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈၵိၼ်ၵေႃႈ သင်ႇမႃးလႆႈၶႃႈ။ ပေႃးသင်ႇမႃး ၶႃႈတေသူင်ႇပၢႆသၼီးပၼ်ၼႃႇ၊ သင်ႇပၢႆသၼီးပၼ် ၶႃႈတေသူင်ႇပၢႆသၼီးပၼ်ၶႃႈၼေႃႈ။ ပေႃးၽႂ်ၶႂ်ႈလႆႈ ယႃႈယႃၼႆႉ ပဵၼ်ယႃႈယႃ ဢႃႇယုဝတ်ႉထၼၼႆၶႃႈဝႃႈ ၵူၼ်းထႆးၶဝ်ႁွင်ႉ ပဵၼ်ယႃဢႃႇယုယိုၼ်းယၢဝ်း။ ယဝ်ႉၵေႃႈ ၵိၼ်ယဝ်ႉၵေႃႈ ယူႇလီယူႇၵူႈမဵဝ်းၶႃႈ။ ထၢတ်ႈလေးပႃးၵေႃႈလီ ၵေႃႈ ၶႃႈၵေႃႈၵိၼ် ၶႃႈလၢတ်ႈၼႆၼႆႉ ၵူၼ်းထႆးၼႆႉၶႃႈ ၵူၼ်းထႆးၶဝ်မႃးတူၺ်းပေႇတၢင်ႇႁေၵေႃႈ ၶဝ်ဝႃႈ ၶဝ်ႁၼ်ၶႃႈၵိၼ်ၵႃႇၽီႇၼႆႉ ၶႃႈၵိၼ်ၼမ်ၼႃႇ ၵႃႇၽီႇၼႆႉ ၵႃႇၽီႇၼႆႉ ၶႃႈၵိၼ်တင်းဝၼ်းတင်းဝၼ်းၼႃႇ။ ပေႃးၶႃႈၵၢင်ၼႂ်ၵေႃႈၶႃႈၵိၼ် ၵၢင်ဝၼ်းတဵင်ႈၵေႃႈၶႃႈၵိၼ် ပေႃးၶႃႈၶႂ်ႈၵိၼ်မိူဝ်ႈလႂ် ၶႃႈၽႅဝ်ၵိၼ်ၵႃႇၽီႇ။ ၵူၼ်းထႆးၶဝ်ဝႃႈ ၵိၼ်ဢီႈယႃႁဝ်းၼႆႉလႄႈ ပေႃးၵိၼ်ဢီႈယႃႁဝ်းၼႆႉတႄႉ ဢၼ်ၶႂ်ႈၼွၼ်းၼၼ်ႉ ဢၼ်ငူင်ႉၼွၼ်း မၼ်းတေၸွႆႈလႆႈၼႆဝႃႈ။ လုင်းသြႃႇၵေႃႈၵိၼ် ၵၢင်ၼႂ်ၸေႃႉ ၵၢင်ၶမ်ႈၸေႃႉ ၸေႃႉလဵၵ်ႉလဵၵ်ႉၼႆၶႃႈၼႃႇ တၢၼ်ႇႁူဝ်မႄႈမိုဝ်းၼႆၵူၺ်း ၵေႃႈ သၢၵ်ႈသႃႇၵႃႇၽီႇၼၼ်ႉၵႃႈ။ ပေႃးႁဝ်းဢမ်ႇမီးသင်ၵိၼ်ၼႆၵေႃႈ ၵိၼ်ၵႃႇၽီႇတိၵ်းတိၵ်းၼၼ်ႉၼႃႇ ၵႃႇၽီႇၼႆႉၵိၼ်ၼမ်ၼႃႇ ပိူၼ်ႈဝႃႈ ၽေႃႇၵိၼ်ၵႃႇၽီႇၼမ်။ ပဵၼ်ၸိူင်ႉၼႆၶႃႈ။ ယိၼ်းၸူမ်းၶႃႈ။ ပေႃးဝႃႈ ၶႂ်ႈထၢမ်လုင်းသြႃႇၸိူင်ႉႁိုဝ်ၵေႃႈ ထၢမ်လႆႈၶႃႈၼေႃႈ။ လုင်းသြႃႇၼႆႉပဵၼ်သြႃႇ သြႃႇဝုၼ်ႇၵေႃႈပဵၼ်ၶႃႈ၊ သြႃႇဝုၼ်ႇၵေႃႈပဵၼ်၊ ယဝ်ႉၵေႃႈ သြႃႇယႃထိူၼ်ႇယႃၶိူဝ်း ၵပ်းလုပ်ႇၵပ်းဢဵၼ်ၵေႃႈပဵၼ်ၶႃႈ၊ မေႃၵူႈမဵဝ်းၶႃႈ။ ယဝ်ႉၵေႃႈပဵၼ်သြႃႇပွင်ဢီႈယႃၼႃႇ။ ပေႃးဝႃႈ ပေႃႈထဝ်ႈၶႃႈ မႄႈထဝ်ႈၶႃႈၼႆႉ ၶၢႆဢီႈယႃၶႃႈ ပိုတ်ႇလၢၼ်ႉပလိၵ်ႈသေးၶႃႈ။ ၶႃႈၵေႃႈယႂ်ႇမႃးၼႂ်းလၢၼ်ႉပလိၵ်ႈသေး ပွင်ပၼ်ပေႃႈထဝ်ႈမႄႈထဝ်ႈၶဝ်ၼႆႉ ၶႃႈၵေႃႈမေႃၵူႈမဵဝ်း။ ၵေႃႈၶႂ်ႈထၢမ် ပေႃးၶႂ်ႈထၢမ် သင်ဝႃႈၶႂ်ႈထၢမ် ၵပ်းၵၢႆႇလူၺ်ႈ ယႃႈယႃထိူၼ်ႇယႃၶိူဝ်းၵေႃႈလီ ပလိၵ်ႈသေးၵေႃႈလီ လွင်ႈဢၼ်ဢီႈယႃၵိၼ်ၼႃႇ မၢင်မဵဝ်းၸိူဝ်းဢၼ်ၶႃႈႁူႉ ၶႃႈၵေႃႈတေလၢတ်ႈၼႄလႆႈၶႃႈၼေႃႈ။ ထၢမ်မႃးလႆႈၶႃႈဢေႃႈ။ ၵိူတ်ႇဝၼ်းသဝ် ဢသၢၵ်ႈ 46 ၶႃႈၼေႃႈ။ ၵိူတ်ႇဝၼ်းသဝ် ဢသၢၵ်ႈ 46 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 46 ပီၼႆႉၼႆႉ ၵျူဝ်ႇလီတႄႉတႄႉၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၼႃႈၵၢၼ်ႁႃငိုၼ်းလႆႈလီၵႄႈ။ တေလႆႈလူတ်ႉမႂ်ႇၶႃႈ တေလႆႈၵႃးၼႃႇ တေလႆႈၵႃးမႂ်ႇၼႆႉ တေလႆႈၵႃး တေလႆႈလူတ်ႉၶိူင်ႈ လူတ်ႉယူၼ်းၼႃႇ တေလႆႈၵႃး တေလႆႈသင်ႇၵႄႇ တေလႆႈငိုၼ်းလႆႈၶမ်း တေလႆႈငိုၼ်းလီ တၢင်းႁၵ်ႉၵေႃႈလီ ၵၢၼ်ငိုၼ်းၵေႃႈလီ လီၵူႈမဵဝ်းၶႃႈၼႃႇ။ ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 46 ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ လီၵူႈလွင်ႈ လီၵူႈမဵဝ်းၶႃႈ။ ၵိူတ်ႇဝၼ်းၸၼ် ဢသၢၵ်ႈ 31 ၼေႃႈ 8 3 24 မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 31 လီယူႇၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ်ၶႃႈ။ ပိူဝ်ႇမၢႆၾူၼ်းတႄႉဢမ်ႇလီ မၢႆၾူၼ်းၼႆႉ လူဝ်ႇႁႃမႂ်ႇၶႃႈ။ 0622983024 ၼႆႉ ႁႃမႂ်ႇၵၼ်ၼႃႇ။ မူတ်းယဝ်ႉၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 53 ပီၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 53 ပီ။ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၸၼ် ဢသၢၵ်ႈ 53 ပီ ပီၼႆႉ ၵျူဝ်ႇလီယူႇၶႃႈ။ ပီၼႆႉ ၵျူဝ်ႇလီၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 38 ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း လီယူႇၶႃႈ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 38 လီၶႃႈ။ တူၺ်းပိူဝ်းထူဝ်း တူၺ်းပိူဝ်းထူဝ်းပၼ်ဢိတ်းၼိုင်ႈ တႅမ်ႈမႃးၶႃႈလႄႈ။ ပေႃးတႅမ်ႈမႃးၵေႃႈ တူၺ်းပၼ်ၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 25 ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 25၊ ၵူၼ်းဝၼ်းၸၼ် ဢသၢၵ်ႈ 25၊ ၵူၼ်းဝၼ်းပုတ်ႉ ဢသၢၵ်ႈ 25၊ ၵူၼ်းဝၼ်းသုၵ်း ဢသၢၵ်ႈ 25။ ၵၢမ်ႇလီ ၵျူဝ်ႇလီ ၵုသူဝ်ႇလီၼႃႇ။ ၵူၼ်းၵေႃႉလႂ်လႄႈ ၵိူတ်ႇဝၼ်းၽတ်း ၵိူတ်ႇဝၼ်းသုၵ်း ၵိူတ်ႇဝၼ်းပုတ်ႉ ၵိူတ်ႇဝၼ်းၸၼ်ၼႆႉ ဢသၢၵ်ႈ 25 ၼႆႉ ၵုသူဝ်ႇလီ ၵျူဝ်ႇလီ လၢပ်ႈလီ မဵတ်ႉတႃႇလီၵျႃႉ။ 25 ၼႆႉ 25 ၼႆႉ ပေႃးဝႃႈ ၵူၼ်းၵိူတ်ႇဝၼ်းတိတ်ႉ ၵူၼ်းၵိူတ်ႇဝၼ်းဢင်းၵၢၼ်း ၵူၼ်းၵိူတ်ႇဝၼ်းသဝ် ၵူၼ်းၵိူတ်ႇဝၼ်းလႃးႁူ ပေႃးၽႂ်ၵိူတ်ႇဝၼ်းလႃးႁူ ဝၼ်းဢႃးတိတ်ႉ ဝၼ်းဢင်းၵၢၼ်း ဝၼ်းသဝ်ၼႆႉ ဢသၢၵ်ႈ 25 ၼႆႉ မီးၽေးၵူႈၵေႃႉ။ မီးၽေးၵူႈၵေႃႉ တုၵ်ႉၶ မီးပၼ်ႁႃၵူႈၵေႃႉ။ ၵူၺ်းၵႃႈ ၼႂ်းဢသၢၵ်ႈ 25 ၼႆႉ ပေႃးၽႂ်ၵိူတ်ႇဝၼ်းၸၼ် ပေႃးၽႂ်ၵိူတ်ႇဝၼ်းပုတ်ႉ ပေႃးၽႂ်ၵိူတ်ႇဝၼ်းၽတ်း ပေႃးၽႂ်ၵိူတ်ႇဝၼ်းသုၵ်းၼႆႉ လၢပ်ႈလီ ၵျူဝ်ႇလီ တၢင်းႁၵ်ႉလီ ငိုၼ်းလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ပၢႆးယူႇလီ လီၵူႈမဵဝ်းၶႃႈၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 24 ၼေႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 24 တၢင်ႇသွမ်းၸေႃႇ ဢသၢၵ်ႈၸေႇႁဵၼ်းၼႃႇ။ ပီၼႆႉ ဢသၢၵ်ႈမူတ်းဢႃႉ ဢသၢၵ်ႈသုင်ႇဢႃႉ ဢသၢၵ်ႈမူတ်းဢႃႉ တၢင်ႇသွမ်းတေႃႇ ဢသၢၵ်ႈၸေႇ ပွႆႇပႃ ဢသၢၵ်ႈၸေႇ ပွႆႇႁွႆ 4 ၵီႇလူဝ်ႇၼႃႇ 4 ၵီႇလူဝ်ႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 40 ၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 40 ၼႆႉ တၢင်ႇသွမ်းတေႃႇသၢၵ်ႈၸေႇႁေ ပွႆႇပႃ 108 တူဝ် ပွႆႇႁွႆ 4 ၵီႇလူဝ်ႇ ပီၼႆႉဢမ်ႇလီ။ ပိူဝ်းထူဝ်းၼႆႉ 0808764584 ဢၼ်ၼႆႉၵေႃႈ ဢဝ်ပႅတ်ႈႁေ ႁႃမႂ်ႇၶႃႈၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 33 ပီၼႆႉၼႆႉ ပၼ်ႁႃၼမ် သုၵ်ႉသၵ်ႉၼမ် တၢင်းမႆႈၼမ် လူဝ်ႇလႆႈတႆႈတဵၼ်း တဵၼ်းႁွမ် 36 တူၼ်ႈ တဵၼ်းၽႅင်းတႅင်ႇ 36 တူၼ်ႈ။ ပေႃးထိုင်ဝၼ်းတိတ်ႉ တႆႈၵူႈဝူင်ႈၼႃႇ တေလႆႈပူၼ်ႉတၢင်းမႆႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 30 8 3 24 မီး 6 1 2 3 4 5 6။ ၵူၼ်းဝၼ်းတိတ်ႉ ဢသၢၵ်ႈ 30 ပီၼႆႉၼႆႉ လီတႄႉတႄႉၼႃႇ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ် ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ 0634241629 ဢၼ်ၼႆႉလီၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 21 ၵူၼ်းဝၼ်းၸၼ် ဢသၢၵ်ႈ 21 8 1 8 8 2 16 မီး 5 1 2 3 4 5။ ၵူၼ်းဝၼ်းၸၼ် ဢသၢၵ်ႈ 21 ၵူၼ်းဝၼ်းၸၼ် ဢသၢၵ်ႈ 21 ၼၼ်ႉၼႃႇ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီၼႃႇ။ 0617854617 ဢၼ်ၼႆႉလီၶႃႈ ၸႂ်ႈလႄႈၶႃႈၼေႃႈ။ ၼႃႇ ၵူၼ်းဝၼ်းသဝ် ဢသၢၵ်ႈ 35 ၵိုတ်း 3 1 2 3 လီယူႇၶႃႈ။ လီၼိုင်ႈၶိုင်ႈ ႁၢႆႉၼိုင်ႈၶိုင်ႈ။ ပေႃးႁႂ်ႈလီၵူႈမဵဝ်းၼႆႉ ႁဵတ်းၶဝ်ႈယႃႇၵူႉ ၼိုင်ႈလိူၼ်ၼိုင်ႈပွၵ်ႈၼႃႇ ႁဵတ်းလူႇ ႁဵတ်းၵိၼ်ႁဵတ်းလူႇၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 33 ပီၼႆႉၼႆႉ ၽိတ်းၵၼ်တင်းပီၼႃႇ။ ယူႇၸွမ်းၽႂ်ၵေႃႈၽိတ်း ယူႇၸွမ်းၽႂ်ၵေႃႈၽိတ်း ယူႇၸွမ်းမႅဝ်းၵေႃႈၽိတ်းမႅဝ်းၼႃႇ ယူႇၸွမ်းမႃၵေႃႈၽိတ်းမႃ ယူႇၸွမ်းၵူၼ်းၵေႃႈၽိတ်းၵူၼ်းၼႃႇ။ ပဵၼ်ပီတီႈၽိတ်းၵၼ်တင်းပီ သတိသူပ်းၵႂၢမ်းတႄႉတႄႉၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 42 ပီၼႆႉၽိတ်းၵၼ်တင်းပီဢႃႈ။ ၵေႃႉၼႆႉၵေႃႈ တီႈယူႇလႆႈၶၢႆႉ ၼႃႈၵၢၼ်လႆႈၶၢႆႉ တူၵ်းငၢၼ်းတူၵ်းၵၢၼ်ၼႃႇ ပီၼႆႉၼႃႇ ယူႇဢမ်ႇလီ။ ပေႃးႁႂ်ႈလီၵေႃႈ ဝၼ်းဢႃးတိတ်ႉ ဝၼ်းဢႃးတိတ်ႉ တႆႈတဵၼ်းႁွမ် 36 တူၼ်ႈ တႆႈတဵၼ်းၽႅဝ်တႅင်ႇ 45 တူၼ်ႈ။ သူးတွင်းဢဝ်တီႈၽြႃးပဵၼ်ၸဝ်ႈၼႃႇ။ တဵၼ်းႁွမ် 36 တူၼ်ႈ တႂ်ႈၼိူဝ်လိၼ်မိူင်း၊ တဵၼ်းၽႅင်းတႅင်ႇ 45 တူၼ်ႈ မတ်ႉၸုၵၼ်ႁႂ်ႈတႆႈ လူႇတၢၼ်းၽြႃးပဵၼ်ၸဝ်ႈၼႃႇ။ ပေႃးဝႃႈ ၶႂ်ႈပူၼ်ႉတၢင်းမႆႈ ဢၼ်သူၸဝ်ႈတႅမ်ႈလိၵ်ႈ လိၵ်ႈထူဝ်ႇငွၵ်ႈၼႆႉၼႃႇ မၼ်းဢၢၼ်ႇလႆႈၶႃႈ။ ပဵၼ်ၼွၼ်ၼႃႇ ပဵၼ်ၼွၼ် တူဝ်လိၵ်ႈၼွၼ် ၵူတ်ႉၵေႃႈငွၵ်ႈၵေႃႈငွၵ်ႈၼႆႉၼႃႇ ပဵၼ်တူဝ်လိၵ်ႈၼွၼ်ၼႃႇ လိၵ်ႈတႆးထူဝ်ႇငွၵ်ႈ။ ၵူၼ်းဝၼ်းၸၼ် ဢသၢၵ်ႈ 48 ၶႃႈၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 48 ၵိုဝ်းတူဝ်ပႅတ်ႇၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းဝၼ်းၸၼ် ဢသၢၵ်ႈ 48 ၼႆႉ ပီၼႆႉ ၵျူဝ်ႇဢမ်ႇလီၵူၺ်းၼႃႇ။ ၵျူဝ်ႇၵေႃႈဢမ်ႇလီ ၵျူဝ်ႇၵေႃႈဢမ်ႇလီ ဢမ်ႇလီသေမဵဝ်းၼၼ်ႉၵႃႈၼႃႇ။ ၵၢမ်ႇဢမ်ႇလီ ၵၢမ်ႇၵေႃႈႁၢႆႉ ၵျူဝ်ႇၵေႃႈႁၢႆႉ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 37 ၼေႃႈ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 37 ၵိုဝ်းတူဝ်ႁႃႈ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 37 ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 37 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ လီၵူႈမဵဝ်းၶႃႈၼႃႇ။ ယိၼ်းၸူမ်းၶႃႈ။ 092-004-7429 ႁႃမႂ်ႇၶႃႈၼေႃႈ သုၼ်ၼမ်ၼႃႇ။ 084-367-4386 ႁႃမႂ်ႇၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 35 လီၶိုင်ႈၼိုင်ႈ ႁၢႆႉၶိုင်ႈၼိုင်ႈ။ ပေႃးႁႂ်ႈလီမဵဝ်း ပေႃးႁႂ်ႈလီၵူႈမဵဝ်းမဵဝ်းၼႆ ႁဵတ်းၶဝ်ႈယႃႇၵူႉ လူႇ 1 လိူၼ် 1 ပွၵ်ႈၼႃႇ။ ႁဵတ်းၶဝ်ႈယႃႇၵူႉ လူႇ 1 လိူၼ် 1 ပွၵ်ႈ။ ပွႆႇပႃ 108 တူဝ်၊ တဵၵ်းၶမ်းၽြႃး 108 ၽႅၼ်ႇၼႃႇ ပေႃးၶႂ်ႈလီ။ ၵူၼ်းလုၵ်ႈဝၼ်းသုၵ်း ဢသၢၵ်ႈ 45 ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 45 ပီၼႆႉ ၵျူဝ်ႇလီၶႃႈ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ပၢႆးယူႇလီၵေႃႈၶႅမ်ႉၶႃႈ၊ ၵႃႉၶၢႆၵေႃႈလီ။ ၵူၼ်းဝၼ်းၽတ်း ဢသၢၵ်ႈ 27 ၼေႃႈ၊ 8 3 24 မီးသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၽတ်း ဢသၢၵ်ႈ 27 ပီၼႆႉ ၵျူဝ်ႇလီဢေႃႈ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ လီၵူႈမဵဝ်း။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 28၊ 8 3 24 မီးသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 28 ပီၼႆႉ ၵျူဝ်ႇလီၶႃႈ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ။ ၵူၼ်းဝၼ်းသဝ် ဢသၢၵ်ႈ 34 ၼေႃႈ၊ 84 32 ၵိုတ်းတူဝ် 2 12 ပီၼႆႉလီၶႃႈ။ ဢဝ် ၵဵဝ်ႇၸတႃႇ လီၶႃႈ။ ၵဵဝ်ႇၵေႃႈလီၶႃႈ၊ ၸိုဝ်ႈသဵင်ၵေႃႈလီ၊ ၵဵဝ်ႇၸတႃႇၵေႃႈလီ။ ၵူၼ်းဝၼ်းသုၵ်း ဢသၢၵ်ႈ 21 ၼေႃႈ၊ 81 8၊ 8 2 16၊ မီး 5၊ 1 2 3 4 5၊ 1 2 3 4 5 လီၶႃႈ။ ဢသၢၵ်ႈ 21 ၶႃႈၼေႃႈ၊ လီၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 21 ၵဵဝ်ႇၸတႃႇၵေႃႈလီ၊ ၵဵဝ်ႇၵေႃႈလီ၊ လၢပ်ႈၵေႃႈလီ၊ ၵၢၼ်ငၢၼ်းလီ၊ ၵၢၼ်ငိုၼ်းလီၶႃႈ။ 065 398 9653 ဢၼ်ၼႆႉလီၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 44 ၼေႃႈ။ 1 2 3 4 ၵူၼ်းဝၼ်းတိတ်ႉ ဢသၢၵ်ႈ 44 ပီၼႆႉ ၵဵဝ်ႇလီၶႃႈဢေႃႈ။ ၵဵဝ်ႇၵေႃႈလီ၊ လၢပ်ႈၵေႃႈလီ၊ ၵၢၼ်ၵႃႉၵၢၼ်ၶၢႆၵေႃႈလီ၊ ပၢႆးယူႇလီၵေႃႈလီယူႇၶႃႈ၊ လီယူႇၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ ပေႃႈသြႃႇ။ ဝၼ်းဢင်းၵၢၼ်း ဢသၢၵ်ႈ 38 ပီၼေႃႈ။ ဝၼ်းဢင်းၵၢၼ်း ဢသၢၵ်ႈ 38 ပီ။ 1 2 3 4 5 6 လီယူႇၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 38 ပီ လီယူႇၶႃႈ။ ႁႄႇလူဝ်ႇၶႃႈ။ ဢေႃႈ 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 ဢၼ် ဢေႃႈ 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 ၵိူတ်ႇဝၼ်းသင် တွင်းႁူႉ။ ဢဝ်ဝၼ်းၵိူတ်ႇၸဝ်ႈၵဝ်ႇလူး။ ဢေႃႈ ပဵင်းၵၼ်ယူႇ ပေႃးပၢၼ်လဵဝ်ၵၼ်ႁႃႉ။ ဢသၢၵ်ႈတႄႉ ၶႂ်ႈပဵင်းၵၼ်ၼႃႇယူႇ။ ၵမ်းၼႆႉ ဝၼ်းၼႆႉၵေႃႈ မိူဝ်ႈလဵဝ်ၼႆႉ 9 မူင်း ၵမ်းၼႃႇ 9 မူင်း ပဵၼ်ယၢမ်းႁၢင်ႈၼႃႇ။ ၵမ်း ပေႃးသြႃႇထူဝ်းၶိုၼ်းၼႃႇ၊ ၵမ်း ပေႃးသြႃႇထူဝ်းၶိုၼ်း။ ၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 30 ၼေႃႈ။ ၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 30၊ 8 3 24 မီး 6 မီး 6 ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 30 ၸူဝ်ႈၵေႃႈလီၶႃႈ၊ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ဢဝ်ၶႃႈ ဢဝ်မႅၼ်ႈၼေႃႈ။ ဢၼ်ၵမ်း ပေႃးသြႃႇထူဝ်းၶိုၼ်းၼႃႇ တိုၵ်ႉထၢႆႇထွတ်ႈသူတ်းယူႇ၊ ၵမ်းတေထူဝ်းၶိုၼ်း။ ဢဝ်ၶႃႈ ၵမ်းပေႃးထၢႆႇထွတ်ႈသူတ်းယဝ်ႉ တေထူဝ်းႁႃၼႃႇ။ ပေႃးသြႃႇထၢႆႇထွတ်ႈသူတ်းယဝ်ႉ တေၶိုၼ်းထူဝ်းႁႃၼႃႇ။ ၵူၼ်းဝၼ်းပုၵ်ႉႁူး ဢသၢၵ်ႈ 37၊ 37၊ 8 4 32 ၵိုတ်းတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ လီယူႇၶႃႈ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 37 ၼႆႉၼႃႇ၊ 37 ၼိုင်ႈ သွင် သၢမ် သီႇ ႁႃႈ ၸူဝ်ႈလီၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 41 ပီ ဢၼ်ၼႆႉၵေႃႈလီၶႃႈ။ 41 ၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ဝၼ်းၸၼ်ၼႆႉၼႃႇ။ 0943309893 ၼေႃႈ။ မၼ်းမီးသုၼ်ၼႂ်းၵၢင်ဢႃႈ။ ပေႃးဢၢၼ်ႇလီၼႆ သုၼ်တေလႆႈမီးတူဝ်လဵဝ်ၵူၺ်းၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 28၊ 8 3 24 မီး 4၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းသဝ် ဢသၢၵ်ႈ 28 ၼႆႉ လီတၼ်းတၼ်းၶႃႈ၊ လီတၼ်းတၼ်း လီၼိုင်ႈၶိုင်ႈ ႁၢႆႉၼိုင်ႈၶိုင်ႈၶႃႈၼေႃႈ၊ လီတၼ်းတၼ်း။ ၵူၼ်းဝၼ်းသဝ် ဢသၢၵ်ႈ 28 လီၶိုင်ႈၼိုင်ႈ ႁၢႆႉၶိုင်ႈၼိုင်ႈၶႃႈ။ ၵူၼ်းဝၼ်း ၵူၼ်းဝၼ်းၸၼ် ဢသၢၵ်ႈ 42 ၼေႃႈ၊ ပီၼႆႉဢမ်ႇလီၶႃႈ။ ယူႇ ပီၼႆႉ ၽိတ်းၵၼ်တင်းပီၶႃႈၼႃႇ။ ပေႃးယူႇၸွမ်းၽႂ်ၵေႃႈ ၽိတ်းၵေႃႉၼၼ်ႉၶႃႈၼေႃႈ။ ပဵၼ်ၸူဝ်ႈၽိတ်းပိူၼ်ႈ။ မီးသူပ်းမီးၵႂၢမ်း၊ သူပ်းၼမ်ၵႂၢမ်းၼမ်ၶႃႈ။ လႆႈသတိသူပ်းၵႂၢမ်းၶႃႈ ပီၼႆႉ။ ၵူၼ်းဝၼ်းၽတ်း ဢသၢၵ်ႈ 45၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၽတ်း ဢသၢၵ်ႈ 45 ၸူဝ်ႈလီယူႇၶႃႈ လီယူႇ လီတၼ်းတၼ်းၵၼ်ၼေႃႈ လီတၼ်းတၼ်း။ လီတႄႉတႄႉ တႄႉ ဢမ်ႇၸႂ်ႈ လီတၼ်းတၼ်းၼႃႇၶႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 32 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 32 လီယူႇၶႃႈ ၸူဝ်ႈလီယူႇ။ တၢင်ႇသွမ်းတေႃႇသၢၵ်ႈၸေႈႁေၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 58 ဢသၢၵ်ႈ 58။ ႁႄႇလူဝ်ႇၶႃႈ။ ဢေႃႈ ဢၼ်ၶၢႆဢေႃႈ တီႈၼိုင်ႈဢၼ် 1,500။ ဢေႃႈ ၸႂ်ႉလၢႆးဢေႃႈ ပေႃးသမ်ႉၸႂ်ႉလၢႆးဢေႃႈ ၽဵတ်ႉၸႂ်ႉ။ ဢေႃႈ ဢၼ်တႅမ်ႈပိူဝ်ႇၼႆႉဢႃႈ ပေႃးတႅမ်ႈၸိုဝ်ႈၵေႃႈ လၢႆးၶိုၼ်ႈဢဝ်ဢႃႈ။ ဢေႃႈ ႁဵတ်းလၢႆးဝႆႉဢေႃႈ။ ဢေႃႈ ႁဵတ်းလၢႆးဝႆႉ။ ဢေႃႈ ဢၼ်ၼၼ်ႉမၼ်းပဵၼ်ၽဵတ်ႉ ဢၼ်ၼၼ်ႉ ၽဵတ်ႉမၼ်းၶဝ်ႈဢမ်ႇလႆႈ။ ဢေႃႈၶႃႈ ဢေႃႈ ၸႂ်ႈ ဢေႃႈ ၸႂ်ႈ လူင်းထပဵၼ်းပၼ်ၼႃႇ။ ဢေႃႈ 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 လႆႈဢေႃႈ။ ဢူၼ်းငိုၼ်းမႃး ၵွႆႈသူင်ႇပၼ်ၼေႃႈ။ မီးဝၼ်းတူၵ်းၶေႃး တီႈထႅၵ်ႇ ပေႃးၶႂ်ႈလႆႈၵေႃႈ တေလႆႈပႂ်ႉဢိတ်းၼိုင်ႈ ပႆႇလႆႈဢဝ်မႃး။ ဢေႃႈ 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 လႆႈ လႆႈ။ ဢဝ် မိူဝ်ႈၽုၵ်ႈၵေႃႈလႆႈၵႃႈ မိူဝ်ႈၼႂ်းဝၼ်းသဝ်တေႃႇ ၼႂ်းထႅင်ႈ 2-3 ဝၼ်းၼႆႉ ဝၼ်းၸၼ်ၵေႃႈ ၵႂႃႇမႃးႁႃႉ။ ဢေႃႈ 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 လႆႈၶႃႈ။ ၶႃႈ တႅမ်ႈဢဝ်ၶိုၼ်ႈလၢႆးဢဝ်ၼႃႇ။ ၶႃႈ ဢေႃႈၶႃႈ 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 ဢေႃႈ ဢေႃႈ ၶႃႈ ၸွမ်းၶႃႈ မႂ်ႇသုင်ၶႃႈ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၵႆႈၼႆႉ ႁွတ်ႈၵႂႃႇလႅဝ်ၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 58 ၼႆႉၼေႃႈ။ ၵူၼ်းဝၼ်းသဝ် ဢသၢၵ်ႈ 58 ၵေႃႈ လီယူႇတၼ်းတၼ်းၶႃႈၼႃႇ၊ လီတၼ်းတၼ်း လီတၼ်းတၼ်းၶႃႈ။ လီတႄႉတႄႉတႄႉ ဢမ်ႇၸႂ်ႈ လီတၢၼ်ႇတၢၼ်ႇၶႃႈၼႃႇ။ ဝၼ်းတိတ်ႉ ဢသၢၵ်ႈ 56၊ ဝၼ်းတိတ်ႉ ဢသၢၵ်ႈ 56၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ လူႇသွမ်းတေႃႇသၢၵ်ႈၸေႈႁႃႉၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 56 ၼႆႉ လူႇသွမ်းတေႃႇသၢၵ်ႈၸေႈ။ ဢဝ်ၶဝ်ႈၼဵဝ်ၼႆႉ သိုဝ်ႉမႃး မႃးပၼ်ႈႁဵတ်းၵွၼ်ႈ ႁဵတ်းၵွၼ်ႈလူႇ 56 7 8၊ 58 ၵမ်းၼႃႇ။ လူႇ 58 ၵမ်း၊ ပိူၼ်ႈလူႇလိူဝ်သွင်ၵမ်း သွင်ၵမ်း။ မိူဝ်ႈႁဝ်းယူႇၼႂ်းတွင်ႉမႄႈႁဝ်းၼႆႉ ဢသၢၵ်ႈႁဝ်း မီး 9 လိူၼ် ၼပ်ႉပိူၼ်ႈၼပ်ႉပႃးပိင်ႇ ပေႃးဝႃႈၼပ်ႉပႆႇတၢင်ႇၼႆ ၼပ်ႉလိူဝ် 2 ပီ 2 ပီ ၸင်ႇၵွႆႈမႅၼ်ႈ။ ပေႃးဝႃႈ ဢသၢၵ်ႈၼႆႉလႆႈ 56 ၼႆႉ မၼ်းပွင်ႇဝႃႈမီး 58 ဢႃႉ။ 56 ၼႆႉ ႁဝ်းၼပ်ႉဢဝ် ႁဝ်းၵိူတ်ႇဢွၵ်ႇတွင်ႉႁဝ်း မႄႈႁဝ်းမႃးၵူၺ်း။ မိူဝ်ႈႁဝ်းယူႇၼႂ်းတွင်ႉမႄႈႁဝ်းၼၼ်ႉ ၶၢဝ်းတၢင်း 9 လိူၼ်ၼၼ်ႉ ႁဝ်းမီးဢႃႇယုယဝ်ႉ။ ယဝ်ႉၵေႃႈၼပ်ႉ ဢၼ်တူဝ်ထႅင်ႈပီ လႆႈပဵၼ် 58။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 35၊ ၼိုင်ႈ သွင် သၢမ် ပီၼႆႉ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 35 ပီၼႆႉ သတိသူပ်းၵႂၢမ်းၼႃႇ တေၽိတ်းၵၼ်တင်းပီၶႃႈ။ ယူႇၸွမ်းမႅဝ်းၵေႃႈၽိတ်းမႅဝ်း ယူႇၸွမ်းမႃၵေႃႈၽိတ်းမႃ ပဵၼ်ဝႃႈၼၼ်ၼႃႇ ယူႇၵႃႈလႂ်ၵေႃႈၽိတ်းပိူၼ်ႈၵၼ်ၼၼ်ႉၵေႃႈ မၼ်းပဵၼ်ပီတီႈၽိတ်းၵၼ်ၶႃႈ။ ဝႆႉသတိသူပ်းၵႂၢမ်းတႄႉတႄႉၶႃႈၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 39 ၵိုတ်းတူဝ်ၸဵတ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼ် ဢသၢၵ်ႈ 39 လီၶႃႈ။ ၵျူဝ်းလီၶႃႈ ၵျူဝ်းၵေႃႈလီ လၢပ်ႈၵေႃႈလီ။ ၵူၼ်းဝၼ်းပုတ်ႉ ဢသၢၵ်ႈ 47၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 47 ၵျူဝ်းၵေႃႈလီ လၢပ်ႈၵေႃႈလီၶႃႈၼေႃႈ။ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီၶႃႈ။ ၶႃႈတေသွၼ်ၵႃႇထႃႇ တႆႈတဵၼ်းႁွမ် ပွၵ်ႈထီႇၼႃႇ။ ဢဝ်တဵၼ်းႁွမ်မႃးသႂ်ႇၼႂ်းမိုဝ်း 36 တူၼ်ႈ၊ ဢဝ်ၵႃႇထႃႇၼႆႉပဝ်ႇႁႂ်ႈၸဵတ်းၵမ်း ၵႂႃႇတႂ်ႈၼႂ်းလိၼ်ၼႃႇ၊ ႁႂ်ႈသူၸဝ်ႈပွၵ်ႈထီႇၵၼ်ၼမ်ၼမ်ၼႃႇ။ ၵႃႇထႃႇဝႃႈႁိုဝ်ၼႆ ဢုင် ဢိတိ ဢိတိ ၵုမၢၼ်းၶႆႇၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတုမေႇ။ ဢဝ်တဵၼ်းႁွမ်သႂ်ႇၼႂ်းမိုဝ်း 36 တူၼ်ႈ ယဝ်ႉၵေႃႈလွတ်ႈၼမေႃးတသ်ႉသ သၢမ်ၵမ်းၼႃႇ။ ဢဝ်တဵၼ်းႁွမ်မႃးဝႆႉၼႂ်းမိုဝ်း 36 တူၼ်ႈ ယဝ်ႉၵေႃႈလွတ်ႈ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ၊ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ၊ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ယဝ်ႉၵေႃႈ ဝႃႈၵႃႇထႃႇၼႆႉၸဵတ်းၵမ်း။ ပေႃးဝႃႈၵႃႇထႃႇၼႆႉၸဵတ်းၵမ်း ဢဝ်ၵႂႃႇတႂ်ႈၼိူဝ်လိၼ်ပုၼ်ႉၼႃႇ၊ တႂ်ႈၼိူဝ်လိၼ်မိူင်းပုၼ်ႉ၊ တူပ်းလိၼ်သၢမ်ၵမ်းႁေ ယွၼ်းၼႃႇ၊ ႁႂ်ႈလႆႈလၢပ်ႈ ႁႂ်ႈမီးသုၼ်ႇမီးလၢပ်ႈ ဝႃႈၼႆၼႃႇ။ ဝႃႈၼမေႃးတသ်ႉသ သၢမ်ၵမ်း ယဝ်ႉၵေႃႈ ဝႃႈၵႃႇထႃႇၼႆႉၸဵတ်းၵမ်းၼႃႇ။ ဢုင် ဢိတိ ဢိတိ ၵုမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ဢုင်ႇ ဢိတိ ဢိတိ ၵုမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ဢုင်ႇ ဢိတိ ဢိတိ ၵုမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ဢုင်ႇ ဢိတိ ဢိတိ ၵုမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ဢုင်ႇ ဢိတိ ဢိတိ ၵုမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ဢုင်ႇ ဢိတိ ဢိတိ ၵုမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ဢုင်ႇ ဢိတိ ဢိတိ ၵုမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ သႃႇထု သႃႇထု သႃႇထု။ ယွၼ်းႁႂ်ႈမီးသုၼ်ႇလီလၢပ်ႈလီၶႃႈ၊ ယွၼ်းႁႂ်ႈမီးသုၼ်ႇမီးလၢပ်ႈၶႃႈ ဝႃႈၼႆၼႃႇ။ ၶေႃပိူဝ်းထူဝ်း ပိူဝ်းထူဝ်း ပေႃႈသြႃႇ ပိူဝ်း 088 789 6916၊ 088 789 6916 ၶႃႈ၊ 088 789 6916 ၶႃႈၼႃႈ။ ယုင်းၶမ်းၼႃႈ၊ ယုင်းၶမ်းမၵ်းၶူပ်းၼႃႈ၊ ယုင်းဢႃႈ ယုင်းၶူပ်း ယုင်းၶူပ်းၼႃႈ။ ၵူၼ်းဝၼ်းၽတ်း ၵူၼ်းဝၼ်းၽတ်း ဢသၢၵ်ႈ 37၊ ၵူၼ်းဝၼ်းၽတ်း ဢသၢၵ်ႈ 37၊ 8 2 16၊ 8 3 24၊ 8 4 32၊ ၵိုတ်းတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၽတ်း ဢသၢၵ်ႈ 37 ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႈ၊ လီၵူႈမဵဝ်းၶႃႈ၊ လီၵူႈမဵဝ်းၶႃႈ။ ဢၼ်ၼႆႉ ပိူၼ်ႈသျႄးပၼ်လုင်းသြႃႇၼႃႈ၊ ၸဝ်ႈဝႃႈ လုင်းသြႃႇမႃးတူၺ်းပၼ် ၵူၼ်းဢၼ်သျႄးပၼ်ႁဝ်းၼႆႉ ပေႃးပိူၼ်ႈလီတေႃႇႁဝ်း ႁဝ်းၵေႃႈလူဝ်ႇလီတေႃႇပိူၼ်ႈ၊ ပေႃးပိူၼ်ႈႁၵ်ႉႁဝ်း ႁဝ်းၵေႃႈလူဝ်ႇႁၵ်ႉပိူၼ်ႈၼႃႈ၊ ပေႃးပိူၼ်ႈႁဵတ်းၵျေးၸူးတီႈႁဝ်း ႁဝ်းၵေႃႈလူဝ်ႇႁဵတ်းၵျေးၸူးတီႈပိူၼ်ႈ၊ ႁဝ်းလူဝ်ႇတွပ်ႇၵုင်ႇၵျေးၸူးပိူၼ်ႈ။ ပေႃးပိူၼ်ႈသျႄးပၼ်ႁဝ်းၼႆ ႁဝ်းလူဝ်ႇတူၺ်းပၼ်ၼေႃႈ ၼႃႈ၊ ပေႃးပိူၼ်ႈသျႄးပၼ်ႁဝ်းၼႆ ပွင်ႇဝႃႈ ၶဝ်ပဵၼ်ၵူၼ်းႁၼ်ၵႄႇတူဝ် ၼႃႈ၊ ၶဝ်ၶႂ်ႈလႆႈၶွင်ပိူၼ်ႈလၢႆလၢႆ၊ ၶွင်ပိူၼ်ႈတၢၼ်ႇၶီႈ ၶွင်ႁဝ်းတၢၼ်ႇၶမ်းၼႆႉ။ ၵူၼ်းၸိူဝ်းၼၼ်ႉၼႃႈ ပိူၼ်ႈႁွင်ႉၵူၼ်းႁၼ်ၵႄႇတူဝ်၊ ၵူၼ်းႁၼ်ၵႄႇတူဝ်။ ဢၼ်ဢသၢၵ်ႈ 59 ၵိူတ်ႇဝၼ်းသင်ဢၼ်ၼႆႉ ပေႃးဢမ်ႇတႅမ်ႈဝၼ်းၵိူတ်ႇၼႆႉ ဢမ်ႇတူၺ်းလႆႈၶႃႈၵူၺ်း။ ယုင်းၶူပ်းၵၼ်ၸႂ်ႈလႃႈ ယုင်း ယုင်းၶမ်းဢိူၺ်း ယုင်းၶမ်း။ မီးၵေႃႉၶႃႈ ထၢမ်မႃး ဢသၢၵ်ႈ 59 ၼႆႉ ၵူၺ်းၵႃႈ ဢမ်ႇမီးဝၼ်းၵိူတ်ႇၶႃႈလႄႈ ဢမ်ႇတူၺ်းလႆႈၶႃႈ။ မၼ်းလူဝ်ႇတႅမ်ႈၸွမ်းၵၼ်ၶႃႈဢေႃႈ။ တႅမ်ႈဝႃႈ ၵိူတ်ႇဝၼ်းၽတ်း ဢသၢၵ်ႈ 59၊ ၵိူတ်ႇဝၼ်းတိတ်ႉ ဢသၢၵ်ႈ 59 ၼႆ တႅမ်ႈၸွမ်းၵၼ်ၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 39 ၼေႃႈ။ 7 8 9 မီးၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 39 ၼႂ်းပီၼႆႉ ၵျူဝ်ႇဢမ်ႇလီ၊ ႁဵတ်းၶဝ်ႈယႃႇၵူႉလူႇ ၼိုင်ႈလိူၼ်ၼိုင်ႈပွၵ်ႈၼႃႈ၊ ပွႆႇပႃ 108 တူဝ်၊ ပွႆႇႁွႆ 2 ၵီႇလူဝ်ႇႁႂ်ႈၼႆ။ ၵူၼ်းဝၼ်းၽတ်း ဢသၢၵ်ႈ 59 ၼႆႉၼေႃႈ။ မီးတူဝ်သၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၽတ်း ဢသၢၵ်ႈ 59 ၼၼ်ႉ လီၶႃႈဢေႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈဢေႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 45 ၼေႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 45 ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 45 ပီၼႆႉ ၸူဝ်ႈလီၶႃႈဢေႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ ပၢႆးယူႇလီၵေႃႈၶႅမ်ႉၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 42 ၵူၼ်းဝၼ်းသုၵ်း ဢသၢၵ်ႈ 42 ပီၼႆႉ ပေႃးၶႂ်ႈၸူဝ်ႈလီ ပေႃးၶႂ်ႈၼႃႈၵၢၼ်လီ ပေႃးၶႂ်ႈလၢပ်ႈလီ တႆႈတဵၼ်းၾႆးဢွင်ႇတႅင်ႇ 59 တူၼ်ႈ တႆႈတဵၼ်းႁွမ် 59 တူၼ်ႈၼႃႇ။ ပေႃးဝၼ်းဢႃးတိတ်ႉ တႆႈၼိူဝ်လိၼ်မိူင်းၼၼ်ႉၼႃႇ တဵၼ်းႁွမ် 59 တဵၼ်းၾႆးဢွင်ႇတႅင်ႇ 59 ၼႃႇ တႆႈၸိူင်ႉၼၼ်ၼႃႇ။ ဝၼ်းဢႃးတိတ်ႉ တႃႇသေႇ ပေႃးၸိူင်ႉၼၼ် ၸွင်ႇၼႃႈၵၢၼ်လီဢႃႈ။ ထၢမ်ဝႃႈ ၼႃႈၵၢၼ်ၸွင်ႇတေလီၼႃႇ။ ပေႃးၶႂ်ႈၼႃႈၵၢၼ်လီၵေႃႈ ပေႃးထိုင်ဝၼ်းဢႃးတိတ်ႉ ႁႂ်ႈဢဝ်တဵၼ်းၾႆးဢွင်ႇတႅင်ႇ 59 တူၼ်ႈ တဵၼ်းႁွမ် 59 တူၼ်ႈ ၵႂႃႇတႆႈၼိူဝ်လိၼ်မိူင်း တိူင်ႇၽႃႉဝၢၼ်ႈၽီႁႂ်ႈတႆႈ တႆႈလူႇၽြႃးပဵၼ်ၸဝ်ႈၼႆၵေႃႈလႆႈ မိူဝ်းဝႆႈၶုၼ်ၽီၶုၼ်သၢင်ၼႆၵေႃႈလႆႈၼႃႇ ဝႃႈႁိုဝ်ၵေႃႈလႆႈ။ ပေႃးဝႃႈ ပေႃးဢဝ်သလႃႇပေႇတၢင်ႇဝႃႈၼႆ ၽြႃးပဵၼ်ၸဝ်ႈၼႆႉ မျၢတ်ႈလိူဝ်ပိူၼ်ႈ လူႇတၢၼ်းၽြႃးပဵၼ်ၸဝ်ႈၼႆၵေႃႈလႆႈ။ ၵူၺ်းၵႃႈ ပေႃးဢဝ်လေႃးၵဝႃႈတႄႉ ႁဝ်းလူႇတၢၼ်းၶုၼ်ၽီၶုၼ်သၢင်ၼႆၵေႃႈလႆႈၶႃႈ။ ပေႃးဝႃႈ ပေႃးႁဝ်းယွၼ်းသူးၼႆ ႁဝ်းယွၼ်းတီႈၶုၼ်ၽီၶုၼ်သၢင်ၼႆ လႆႈဝႆးၶႃႈ။ ႁဵတ်းသင်ၵေႃႈယဝ်ႉ ပေႃးဢမ်ႇပႃးၽီၼႆ ဢမ်ႇယဝ်ႉၶႃႈၵူၺ်း။ ႁဵတ်းၵၢၼ်သင်ၵေႃႈယဝ်ႉ ပေႃးဢမ်ႇပႃးၽီ ဢမ်ႇပႆႇယဝ်ႉၶႃႈ။ ဢမ်ႇပႆႇယဝ်ႉ ဢမ်ႇပႆႇယဝ်ႉႁေမဵဝ်းၶႃႈ ပေႃးဢမ်ႇပႃးၽီ။ ၵွပ်ႈပိူဝ်ႈၸိူင်ႉၼၼ် သင်ဝႃႈသူၸဝ်ႈ ယွၼ်းတီႈၸဝ်ႈၶုၼ်ၽီၶုၼ်သၢင်ၼႆၵေႃႈလႆႈၼႃႇ။ ၵၢၼ်သင်ၵေႃႈယဝ်ႉ ၵၢၼ်ဢၼ်ႁဝ်းၶႃႈႁဵတ်းသၢင်ႈၼႂ်းလေႃးၵၼႆႉ ပေႃးဢမ်ႇပႆႇပႃးၽီ ဢမ်ႇပႆႇယဝ်ႉၶႃႈ ဢမ်ႇပႆႇဢွင်ႇ ဢမ်ႇတွင်ႈပႃးၶႃႈ ၽီၼႆႉ။ ၽီၼႆႉမၼ်းပဵၼ် ပေႃးရိဝၢၼ်း ဢၼ်ႁပ်ႉၸႂ်ႉတၢင်းၼိူဝ်ၶႃႈ။ တၢင်းၼိူဝ်ဝႃႈ ပွင်ႇဝႃႈ ဢၼ်မျၢတ်ႈသုတ်းၼၼ်ႉၼႃႇ။ ဢၼ်မျၢတ်ႈသုတ်းသုတ်းၼႆႉၵေႃႈ ၶဝ်ၸဝ်ႈပွႆႇဝႆႉ တပႄးတပၢၼ်းၶဝ် ယူႇၼႂ်းမိူင်းၵူၼ်းၼႆႉ။ ပေႃးႁဝ်းတေလၢတ်ႈၼႄတီႈတႅၵ်ႈဝႃႈ မိူၼ်ႁိုဝ်ၼႆ ၽြႃးပဵၼ်ၸဝ်ႈၼႆႉ ပဵၼ်ၸိၵ်းၸွမ်မၼ်းၼႃႇ မျၢတ်ႈလိူဝ်ပိူၼ်ႈ။ ၵူၺ်းၵႃႈ တပႄးၶဝ်ၸဝ်ႈၵေႃႈ ပဵၼ်ၵူၼ်းဢၼ်ၼပ်ႉထိုဝ်တင်းသဵင်ႈၼႃႇ။ ၽီတင်းသဵင်ႈ ၵူၼ်းတင်းသဵင်ႈ ၸိူဝ်းၼႆႉ ပဵၼ်ပေႃးရိဝၢၼ်း တပႄးတပၢၼ်းၶဝ်ၸဝ်ႈ။ ၵိူတ်ႇဝၼ်းသဝ် ဢသၢၵ်ႈ 59 ၼေႃႈ။ 59 ၵိူတ်ႇဝၼ်းသဝ် ၵိုတ်းသၢမ် ၼိုင်ႈ သွင် သၢမ်။ ဢေႃႈ ႁဵတ်းၶဝ်ႈယႃႇၵူႈၶႃႈလႄႈ။ ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 59 ၼႆႉ ႁဵတ်းၶဝ်ႈယႃႇၵူႉ ၼိုင်ႈလိူၼ်ၼိုင်ႈပွၵ်ႈၼႃႇ ႁဵတ်းလူႇ ႁဵတ်းၵိၼ်ႁဵတ်းလူႇ တေလႆႈလီၵူႈမဵဝ်းၶႃႈ။ ၸူဝ်ႈလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၵႄႈၶႆပၼ်ႁႃလႆႈၵူႈမဵဝ်းၶႃႈၼေႃႈ။ ႁဵတ်းၶဝ်ႈယႃႇၵူႉ ၼိုင်ႈလိူၼ်ၼိုင်ႈပွၵ်ႈ ပွႆႇပႃ 108 တူဝ် ပွၵ်ႈၼိုင်ႈ၊ တဵၵ်းၶမ်းၽြႃး 108 ၽႅၼ်ႇ ပွၵ်ႈၼိုင်ႈၶႃႈၼႃႇ။ ขอเบอร์โทรอีกรอบหนึ่ง เบอร์โทร ပေႃႈသြႃႇၼႆႉ เบอร์ 088-789-6916 ၶႃႈ။ 088-789-6916၊ 088-789-6916 ၶႃႈ။ 088-789-6916။ 088-789-6916 ၸႂ်ႈၶႃႈ တႅမ်ႈၵႂႃႇဢဝ်ၶႃႈ။ เบอร์โทรၼႆႉ ပႆႇလီၶႃႈ။ เบอร์โทร 083-011-4958 เบอร์โทรၼႆႉ ပႆႇလီ။ ၵူၺ်းၵႃႈ ၵူၼ်းဝၼ်းပုတ်ႉ ဢသၢၵ်ႈ 41 ပီၼႆႉ ၸူဝ်ႈလီၶႃႈဢေႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ၵၢၼ်ၵႃႉၵၢၼ်ၶၢႆၵေႃႈလီ ပၢႆးယူႇလီၵေႃႈၶႅမ်ႉၶႃႈဢေႃႈ။ ဢၼ်เบอร์โทรတႄႉ လူဝ်ႇလႅၵ်ႈဢႃႈ။ เบอร์โทรၼႆႉ ပေႃးႁႂ်ႈၶႅမ်ႉၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ၵူၼ်းဝၼ်းၸၼ် ဢသၢၵ်ႈ 54 ၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 54 ၼိုင်ႈ သွင် သၢမ် သီႇ ႁႃႈ ႁူၵ်း လီယူႇၶႃႈ လီယူႇၶႃႈ။ ၼႃႇ ႁဵတ်းသင်လႄႈ လုင်းသြႃႇဝႃႈလီၼႆ ၵွပ်ႈပိူဝ်ႈဝႃႈ ၵူၼ်းဝၼ်းၸၼ် ဢသၢၵ်ႈ 54 ၼႆႉ ဝၼ်းၸၼ်ႁႄတင်းဝၼ်းပုတ်ႉၼႆႉ ၶဝ်ပဵၼ်ဝၼ်းထွၵ်ႈၵၼ်ၶႃႈဢေႃႈ။ ဝၼ်းပုတ်ႉဝၢႆးဝၼ်းၵေႃႈယဝ်ႉ ဝၼ်းပုတ်ႉဝၢႆးၼႂ်ၵေႃႈယဝ်ႉ ၶဝ်ပဵၼ်ဝၼ်းထွၵ်ႈၵၼ်။ ပေႃးသလႃႇပေႇတၢင်ႇၼႆႉ ပေႃးဝႃႈၵႂႃႇႁေႃး ၼႂ်းဝၼ်းယၢၼ်ႇၼၼ်ႉ ၵႃႈတၢၼ်ႇၼိုင်ႈလီလႄႈ ဢမ်ႇပၼ်ၽွၼ်းလီၶႃႈ။ လႆႈမႃးၵေႃႈ ၶိုၼ်းသဵင်ႈၶႃႈ ပေႃးပဵၼ်ဝၼ်းယၢၼ်ႇ။ ၵူၺ်းၵႃႈ ပေႃးဝႃႈ ၵၢမ်ႇၸတႃႇ ၵျူဝ်ႇၸတႃႇ ၸဝ်ႈၵျူဝ်ႇၸတႃႇ ၵိူတ်ႇဝၼ်းၸၼ် ၵျူဝ်ႇၵႂႃႇတူၵ်းၼႂ်းဝၼ်းပုတ်ႉ ဢမ်ႇဝႃႈဝၼ်းပုတ်ႉၵၢင်ဝၼ်း ဢမ်ႇဝႃႈဝၼ်းပုတ်ႉၵၢင်ၶမ်ႈ လူဝ်ႇလႆႈႁေႃးပၼ်ဢၼ်လီၶႃႈ။ ၵွပ်ႈပိူဝ်ႈဝႃႈ ၶဝ်သွင်ၵေႃႉၼႆႉ ပဵၼ်တႆးၵေႃႉလီၵၼ်ၶႃႈ။ ၶဝ်ဢမ်ႇႁဵတ်းၽေးၶဵၼ်တေႃႇၵၼ် ၶဝ်ပဵၼ်ဝၼ်းထွၵ်ႈၵၼ်။ သမ်ႉပေႃးဝႃႈ ၵျူဝ်ႇၵႂႃႇတူၵ်းပႃႇပႃႉသေတႃႉၵေႃႈ မၼ်းၵေႃႈလႆႈလီလိူဝ်ပိူၼ်ႈၶႃႈ ၼႃႇ လႆႈလီလိူဝ်ပိူၼ်ႈ။ ၵွပ်ႈပိူဝ်ႈ ၼႂ်းသိုၵ်းပိုၼ်းၼႆႉ ၶဝ်ၼႆႉ ၶဝ်မီးသဵတ်ႈၸႃႇတေႃႇၵၼ်ၶႃႈဢေႃႈ ၼႃႇ ၶဝ်မီးသဵတ်ႈၸႃႇတေႃႇၵၼ် မိူၼ်ၼင်ႇသိူဝ်တင်းၸၢင်ႉ ၶဝ်ဢမ်ႇၶူပ်းၵၼ်ၶႃႈ သိူဝ်တင်းၸၢင်ႉ။ ပေႃးၸၢင်ႉမႃး မၼ်းၵေႃႈပၢႆႈ၊ ပေႃးသိူဝ်ၼမ် ၸၢင်ႉၵေႃႈပၢႆႈ၊ ၶဝ်ဢမ်ႇၶူပ်းၵၼ်ၶႃႈ။ သိူဝ်တင်းၸၢင်ႉၼႆႉ ၶဝ်ဢမ်ႇၶူပ်းၵၼ်။ တႃႇၼၢင်းလႃႇပဵၼ်သိူဝ် ပေႃႈႁူးပဵၼ်ၸၢင်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းဢၼ်ၵျူဝ်ႇၸတႃႇၵႂႃႇတူၵ်း ၼႂ်းဝၼ်းထွၵ်ႈၼၼ်ႉ ႁေႃးလီၼႃႇ။ ပေႃးဝႃႈ ၵျူဝ်ႇၸတႃႇၵႂႃႇတူၵ်း ၼႂ်းဝၼ်းယၢၼ်ႇသူႇၼႆႉ သမ်ႉပေႃးဝႃႈပဵၼ်သေႃးမၵေႃႈယဝ်ႉ ႁေႃးလီဢမ်ႇလႆႈ။ ထိုင်ဝႃႈႁဝ်းႁေႃးပၼ်လီၵေႃႈယဝ်ႉ ၸဝ်ႈတူဝ်တေလႆႈႁပ်ႉႁူႉၵမ်းလဵဝ်၊ ၸဝ်ႈတူဝ်တေဝႃႈ သလႃႇၼၼ်ႉဝႃႈႁဝ်းလီၵူႈမဵဝ်းဢႃႈ ဢမ်ႇႁၼ်လီသေဢိတ်းဢႃႈ ဝႃႈၸိူင်ႉၼၼ်။ ၼႆႉပဵၼ်ၵႂၢမ်းတွပ်ႇ။ ၵႂႃႇၸူးသလႃႇတူၺ်း ပိူၼ်ႈဝႃႈလီၵူႈမဵဝ်းဢႃႈ ဢီႈသင်ၵေႃႈလီပႅတ်ႈႁႂ်ႈမူတ်းဢႃႈ။ ၶႃႈဝူၼ်ႉတူၺ်းတူဝ်ၶႃႈၼႆႉ ဢမ်ႇႁၼ်ၼႃႇ ဢမ်ႇႁၼ်သင်လၢၵ်ႇလၢႆးသင် ဢမ်ႇႁၼ်သင်လီၶႃႈၼႆ။ ၵွပ်ႈပိူဝ်ႈသင်ၶႃႈ ၵွပ်ႈပိူဝ်ႈသြႃႇၼၼ်ႉ ၼပ်ႉပႃႇပသေႃးမလၢႆလၢႆၵူၺ်း ဢမ်ႇၼပ်ႉပႃးဝၼ်းယၢၼ်ႇမၼ်းၶႃႈ။ ပေႃးတေတူၺ်းပႅတ်ႈတၢင်ႇၼႆႉ လူဝ်ႇႁူႉ ထၢတ်ႈလေးပႃးဢွၼ်တၢင်းၶႃႈ။ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ၸွင်ႇထၢတ်ႈမႅၼ်ႈၵၼ်ၼႆ ၼမ်ႇပၢတ်ႈၼိုင်ႈၶႃႈ။ ပေႃးႁူႉဝႃႈထၢတ်ႈလေးပႃးယဝ်ႉ ၸင်ႇၵွႆႈမႃးတူၺ်းပႃႇပသေႃးမၶႃႈ။ ပေႃးဝႃႈပႃႇပသေႃးမၼၼ်ႉ သမ်ႉပေႃးဝႃႈပဵၼ်သေႃးမဢၼ်ၵတ်းယဵၼ်ၵေႃႈယဝ်ႉ ပေႃးၵႂႃႇပဵၼ်ယၢၼ်ႇသုင်ၼႆ ႁေႃးလီဢမ်ႇလႆႈၶႃႈ။ ၵူၼ်းၵေႃႉၼၼ်ႉ သမ်ႉပေႃးဝႃႈမၼ်းလႆႈလီၵေႃႈယဝ်ႉ ယႃႇပေၸူမ်းၶႃႈ။ မၼ်းလႆႈဢမ်ႇႁိုင် မၼ်းၵေႃႈၶိုၼ်းသဵင်ႈၶိုၼ်း မၼ်းပဵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸူႇပရိယေႇၼႆႉ ပေႃးဢဝ်မဵဝ်းလဵဝ်လႆႈ မၼ်းပေႉတူဝ်ၶႃႈ။ ပေႃးဢဝ်မဵဝ်းလဵဝ်လႆႈ မၼ်းပေႉတူဝ်။ ပေႃးဢဝ်သေႃးမ ၶႄႇလႆႈႁေႃးပၼ်မဵဝ်းလဵဝ်ၵူၺ်း မၼ်းပေႉတူဝ်ၶႃႈ။ မၼ်းမႅၼ်ႈမူတ်းၶႃႈ။ မၼ်းလူဝ်ႇဢဝ်သၢမ်မဵဝ်းၼႆႉမႃး ၸူးၵၼ်ႁေ ၸင်ႇၵွႆႈလၢတ်ႈၶေႃႈလဵဝ်ၶႃႈ။ ဢဝ်ထၢတ်ႈလေးပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး မႃးဝႆႉၼႂ်းႁူဝ်ၸႂ်ႁဝ်း။ ဢဝ်ဢွင်ႇပႃး ၵူႈလႃး သူၺ်ႇသႃႇ ၼေႃႇယိၼ်း ဢဝ်ဢၼ်ဝၼ်းယၢၼ်ႇသူႇလႄႈတင်းဝၼ်းထွၵ်ႈၼႆႉ မႃးဝႆႉၼႂ်းႁူဝ်ၸႂ်ႁဝ်း။ ၸင်ႇၵွႆႈဢဝ် ၸူႇသေႃးမၼၼ်ႉ ဝႆႉၼႂ်းတႃႁဝ်း တီႈႁဝ်းႁၼ်ၼၼ်ႉ ၸိူင်ႉၼၼ် သၢမ်တီႈၸင်ႇၵွႆႈမႅၼ်ႈၶႃႈဢေႃႈ။ ပေႃးဝႃႈသၢမ်တီႈၼႆႉ ဢမ်ႇမႃးၸူးၵၼ်ႁေႁေႃးၼႆလႄႈ မၼ်းဢမ်ႇမႅၼ်ႈ တေလႆႈၶေႃႈတွပ်ႇ ဢၼ်မိူၼ်ၸိူင်ႉလုင်းသြႃႇလၢတ်ႈၼၼ်ႉၼႃႇ။ လုင်းသြႃႇၼၼ်ႉဝႃႈ ႁဝ်းလီၵူႈမဵဝ်းဢႃႉ၊ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီ လီပႅတ်ႈႁေၵူႈမဵဝ်းဢႃႉ၊ တႄႉၶႃႈဢမ်ႇႁၼ်လီႁေမဵဝ်းဢႃႉ ဝႃႈ။ ၼႆႉပဵၼ်ၵႂၢမ်းတွပ်ႇ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းပဵၼ်သြႃႇၼႆႉ ႁဝ်းဢမ်ႇဢဝ်တင်းသၢမ်မဵဝ်းမႃးၸူးၵၼ်။ ႁဝ်းႁေႃးဝႃႈ သေႃးမၼႆႉလီဢိူဝ်ႈ ၼႆၵူၺ်း၊ မၼ်းဢမ်ႇပဵင်းပေႃးၶႃႈ။ ပေႃးႁႂ်ႈပဵင်းပေႃး ပေႃးႁႂ်ႈမႅၼ်ႈမႅၼ်ႈ ႁႂ်ႈၼဵတ်းၼဵတ်း ႁႂ်ႈယမ်ယမ်ၼႆ သၢမ်ဢၼ်ၼႆႉ ယႃႇပေလိုမ်းလႃးလႃး။ ပေႃးႁဝ်းဢဝ်မႃးသၢမ်ဢၼ်မႃးၸူးၵၼ်ၼႆ ပေႃးမိူဝ်ႈလႂ်မၼ်း ထၢတ်ႈမၼ်းၵေႃႈမႅၼ်ႈ ဝၼ်းၵေႃႈထွၵ်ႈ ၸင်ႇၵွႆႈႁေႃးဝႃႈ လီတႄႉတႄႉၶႃႈ။ ပႂ်ႉထွမ်ႇလုင်းသြႃႇလၢတ်ႈ ဢၼ်ဝႃႈ လီတႄႉတႄႉၶႃႈ ဢၼ်ဝႃႈၼၼ်ႉ ပွင်ႇဝႃႈ လီတႄႉတႄႉ။ ပေႃးဝႃႈ လီတၢၼ်ႇတၢၼ်ႇၼႆၼႆႉ မၼ်းပွင်ႇဝႃႈ လီၼႂ်းသေႃးမ မၼ်းၵႂႃႇလီၼႂ်းဝၼ်းထွၵ်ႈၶႃႈ။ မၼ်းလီၽွင်ႈ ဢမ်ႇလီၽွင်ႈၼၼ်ႉၶႃႈ။ ပေႃးဝႃႈ လီတၢၼ်ႇတၢၼ်ႇၼႆႉၼႃႇ ပႂ်ႉထွမ်ႇၶေႃႈၵႂၢမ်းဢၼ်ဝႃႈ လီတႄႉတႄႉ ၼႆလႆႈၶေႃႈၼိုင်ႈ၊ လီယူႇ ၼႆၶေႃႈၼိုင်ႈ၊ လီတၢၼ်ႇတၢၼ်ႇ ၼႆၶေႃႈၼိုင်ႈ၊ မၼ်းဢမ်ႇမိူၼ်ၵၼ်ၶႃႈ။ ၵႂၢမ်းသၢမ်ၶေႃႈၼႆႉ လူဝ်ႇသတိႁဵတ်းထွမ်ႇၼႃႇ မၼ်းဢမ်ႇမိူၼ်ၵၼ်ၶႃႈ။ တႄႇဝႃႈ ပေႃးသြႃႇလၢတ်ႈဝႃႈ လီတႄႉတႄႉ ဢၼ်ဝႃႈၼၼ်ႉ မၼ်းမႅၼ်ႈတင်းသၢမ်တီႈၶႃႈ။ တႄႇလႆႈၵေႃႉၼၼ်ႉ လႆႈပဵၼ်ၵူၼ်းမီးငိုၼ်းၼမ်ထူၼ်ႈဢႃႉ ၼႂ်းပီၼၼ်ႉ။ တႄႇပေႃးသြႃႇၼၼ်ႉလၢတ်ႈဝႃႈ လီယူႇ လီတၢၼ်ႇတၢၼ်ႇ မၼ်းလီၶႃႈ။ ၼၼ်ႉၼႃႇ မၼ်းလီ လီယူႇ လီတၢၼ်ႇတၢၼ်ႇ လီ ၵႂၢမ်းသွင်ၶေႃႈၼႆႉ မၼ်းလီမူတ်းၶႃႈ။ မၼ်းလီၵူႈလွင်ႈ။ ၵူၺ်းၵႃႈ ပေႃးလၢတ်ႈဢွၵ်ႇမႃး ၶေႃႈၵႂၢမ်းဢၼ်ဝႃႈ လီတႄႉတႄႉ ဢၼ်ဝႃႈၼၼ်ႉၼႃႇ ၼၼ်ႉၼႃႇ လီတင်းသၢမ်တီႈ။ ထၢတ်ႈလေးပႃးမၼ်းၵေႃႈလီ၊ သေႃးမမၼ်းၵေႃႈလီ၊ ဝၼ်းထွၵ်ႈမၼ်းၵေႃႈမႅၼ်ႈ၊ ဢၼ်ၼၼ်ႉၼႃႇ ၸင်ႇၵွႆႈႁေႃးဝႃႈ လီတႄႉတႄႉ။ ပေႃးလုင်းသြႃႇလၢတ်ႈၶေႃႈၵႂၢမ်းဢၼ် ၵူၼ်းၸူးတူၺ်းမၢႆၽူင်းၼႆႉ တူၺ်းပၼ်မၢႆၽူင်းၶႃႈဢိတ်းလူး လုင်းသြႃႇ ၸွင်ႇလီ။ ပေႃးလုင်းသြႃႇလၢတ်ႈဝႃႈ ပေႃးၸႂ်ႉလႆႈ ၶေႃႈၵႂၢမ်းၶေႃႈၼႆႉ မၼ်းပွင်ႇဝႃႈ တေႃႇတေၸႂ်ႉလႆႈၵူၺ်း မၼ်းလီၶႃႈ။ ပေႃးလုင်းသြႃႇဝႃႈ လီယူႇ မၼ်းလီတင်းမူတ်းၶႃႈ။ ၶေႃႈၵႂၢမ်းၶေႃႈၼႆႉၼႆႉ ၼႂ်း 10 တူဝ်ၼႆႉ တေမီးဢၼ်လူႉယူႇႁေတီႈတီႈ တၢင်ႇဝႃႈလီယူႇၼႆၵူၺ်း။ ၵူၺ်းၵႃႈ ပေႃးလုင်းသြႃႇလၢတ်ႈဝႃႈ လီတႄႉတႄႉ ဢၼ်ၼၼ်ႉၼႃႇ ဝိူဝ်းထူဝ်းၵေႃႉၼၼ်ႉၼႃႇ ပဵၼ်ဝိူဝ်းဢၼ်တီႈဝႃႈ သပၢႆးၸႂ်ဢႃႉၼႃႇ။ ပႂ်ႉထွမ်ႇၸွမ်းၶေႃႈၵႂၢမ်းသၢမ်ၶေႃႈၼႆႉ သတိႁႂ်ႈထွမ်ႇၶေႃႈၵႂၢမ်းသၢမ်ၶေႃႈၼႆႉၶႃႈ။ မိူဝ်ႈႁဝ်းသတိထွမ်ႇ လီယူႇ လီတၢၼ်ႇတၢၼ်ႇ လီတႄႉတႄႉ ႁႂ်ႈပႂ်ႉတွင်း ၶေႃႈၵႂၢမ်းသၢမ်ၶေႃႈ ဢၼ်ၶဝ်လၢတ်ႈၼၼ်ႉ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ သူၸဝ်ႈတေဢမ်ႇလႆႈဢရသႃႇမၼ်း တီႈဢၼ်ထွမ်ႇလုင်းသြႃႇလၢတ်ႈၼႆႉ။ မၼ်းမိူၼ်ႁဝ်းၵႂႃႇၼင်ႈထွမ်ႇတြႃးၼၼ်ႉၼႃႇ။ ပေႃးႁဝ်းၼင်ႈထွမ်ႇတြႃးၼႆႉ ပ ပေႃးမီးၵူၼ်းၶၢင်ႈႁဝ်းၼႆႉ ဢုပ်ႇၵၼ်ၸူဝ်ႈၸီႈၸူဝ်ႈၸႃၼႆႉ မၼ်းဢမ်ႇလႆႈသင်မႃးႁိူၼ်းၶႃႈ။ လုင်းသြႃႇၼႆႉ ၵႂႃႇႁၼ်ၵူၼ်းဢုပ်ႇၵၼ် လီၸင်းဢၼ်ၵူၼ်းဢုပ်ႇၵၼ်ၼၼ်ႉၵႄႈ။ ႁဝ်းၵႂႃႇထွမ်ႇတြႃးၼႆႉ ၵႂႃႇၼင်ႈၺႃးၸမ်ၵူၼ်းဢၼ်ဢုပ်ႇၵၼ်ၼႆႉ ၶဝ်သွင်ၵေႃႉဢုပ်ႇၵၼ်သင်ႁူႉ ၶေႃႈတြႃးဢၼ်ႁဝ်းၶႂ်ႈယိၼ်းၼႆႉ မၼ်းယိၼ်း ႁဝ်းၵႂႃႇၼင်ႈဢႅဝ်ၵူၼ်းလၢႆလၢႆၵႄႈ ဢႅဝ်ၵေႃႈၵူၼ်း ၵၢၼ်ႉၵႂႃႇၼင်ႈ ဢႅဝ်ၵူၼ်းၵႄႈ ဢမ်ႇလႆႈမႃးႁင်ၼႃႇ။ ၵွပ်ႈပိူဝ်ႈၼႂ်းၼိူဝ်ႉတြႃးၼၼ်ႉ ၼႂ်းပပ်ႉထမ်းတြႃးၼၼ်ႉ ၶႂ်ႈသွၼ်ၸိူင်ႉႁိုဝ် ၶႂ်ႈဝႃႈၸိူင်ႉႁိုဝ် ဢၼ်ၸရေးၶဝ်ႁေႃးၼၼ်ႉ ဢမ်ႇၼၼ်ၵေႃႈ ဢၼ်ၸဝ်ႈသြႃႇၶဝ်ၶႂ်ႈပၼ်ဢေႃးဝႃႇတတြႃးၼၼ်ႉ ၶႂ်ႈဝႃႈၸိူင်ႉႁိုဝ် ဢမ်ႇလႆႈႁင်မႃးၶႃႈ။ ယွၼ်ႉပိူဝ်ႈဝႃႈ ႁဝ်းၵႂႃႇၼင်ႈၺႃးၸမ်ၵူၼ်းဢုပ်ႇ မၢင်ၵေႃႉၼႆႉ ပိူၼ်ႈၵႂႃႇထွမ်ႇတြႃး ၶဝ်သမ်ႉၵႂႃႇဢုပ်ႇၵၼ်ၼႃႇ။ ဢဝ်ၵူၼ်းဢၼ်ၶဝ်သွင်ၵေႃႉတႄႉၵဵဝ်ႇ ၶဝ်ဢုပ်ႇၵၼ်ၼႆႉ လႆႈလွင်ႈ ၶဝ်ဢုပ်ႇၵၼ်ၼႃႇ။ ၶဝ်တႄႉ ၶဝ်သၢၼ်းလၢင်းၸႂ်ၵႂႃႇဝႃႈ ဢၼ်ၶဝ်လူဝ်ႇဢုပ်ႇၵေႃႈ လႆႈဢုပ်ႇၵၼ်ယဝ်ႉ ယဝ်ႉၵေႃႈ လႆႈႁူႉလွင်ႈတၢင်းၵၼ် ၶဝ်သွင်ၵေႃႉတႄႉ လႆႈဢၵျူဝ်း။ တႄႉႁဝ်းၼႆႉ ၵႂႃႇထွမ်ႇတြႃးၼႆႉ ဢမ်ႇႁူႉၶေႃႈတြႃးၼႃႇ ဢမ်ႇလႆႈႁင်မႃး။ ပေႃးထွမ်ႇလုင်းသြႃႇလၢတ်ႈ ပေႇတၢင်ႇၼႆႉၵေႃႈ မိူၼ်ၵၼ်ၼႃႇ။ ပေႃးမိူဝ်ႈလုင်းသြႃႇလၢတ်ႈဝႃႈ လီယူႇ မၼ်းပွင်ႇဝႃႈ မၼ်းလီမူတ်းၶႃႈ။ ၸႂ်ႉလႆႈ ဢၼ်ဝႃႈတေႃႇတေၸႂ်ႉလႆႈ လီတၼ်းတၼ်းၵေႃႈ လီတၼ်းတၼ်း မၼ်းပႆႇလီတႄႉ မၼ်းပႆႇလီမူတ်း။ ပေႃးထွမ်ႇၶေႃႈၵႂၢမ်းဢၼ်ဝႃႈ ဢၼ်ၼႆႉလီတႄႉတႄႉ ဢၼ်ဝႃႈၼၼ်ႉ ၼၼ်ႉၼႃႇ ပဵၼ်ဝိူဝ်ႇထူဝ်းဢၼ်လႆႈလီၵူႈမဵဝ်းၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 41 ပီ ပီၼႆႉ တၢင်းမႆႈၼမ်ၶႃႈဢေႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 41 ပီၼႆႉ တၢင်းမႆႈၼမ်ၸႃႉ ပီၼႆႉၼႃႇ။ ၵွပ်ႈပိူဝ်ႈဝႃႈ ၸူဝ်ႈတိတ်ႉသွင်လုၵ်ႈ မႃးသွၼ်ႉၵၼ်ၶႃႈ။ ၼင်ႇႁိုဝ်တေပူၼ်ႉတၢင်းမႆႈ ႁႂ်ႈတႆႈတဵၼ်း 45 တူၼ်ႈ။ ပေႃးထိုင်ဝၼ်းဢႃးတိတ်ႉၼႆႉ 45 တူၼ်ႈ 45 တူၼ်ႈ၊ တဵၼ်းႁွမ်ၵေႃႈ 45၊ တဵၼ်းၽႅင်းတႅင်ၵေႃႈ 45 ၼႆႉ တႆႈဝၼ်းဢႃးတိတ်ႉတိၵ်းတိၵ်းၶႃႈၼႃႇ တေလႆႈပူၼ်ႉတၢင်းမႆႈ။ ပေႃးဝႃႈတႆႈယဝ်ႉ ႁႂ်ႈၼင်ႈပႂ်ႉ၊ ပေႃးၽႆးတဵၼ်းလပ်းမိူဝ်ႈလႂ် ႁႂ်ႈယွၼ်းသူးဝႃႈ ၵႃႈပဵၼ်လွင်ႈမႆႈၵူႈမဵဝ်း ၵႃႈပဵၼ်ပၼ်ႁႃၵူႈမဵဝ်း ၵႃႈပဵၼ်လွင်ႈဢမ်ႇလီ လွင်ႈသုၵ်ႉၸႂ်တင်းသဵင်ႈၼၼ်ႉ ႁႂ်ႈမၼ်းယဵၼ်ၵႂႃႇ ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၽႆးလပ်းၼႆသေၵမ်းၶႃႈ။ သႃႇထု သႃႇထု သႃႇထုၼႃႇ။ သူးတွင်းၸိူင်ႉၼႆၼႃႇ။ ပီၼႆႉ တၢင်းမႆႈၼမ်ဢေႃႈ။ ၵူၼ်းဝၼ်းတိတ်ႉ 41 ၼႆႉ တၢင်းမႆႈၼမ်ၼႃႇ ပၼ်ႁႃၼမ်ၼႃႇ ပျႅတ်ႉသၼႃႇၼမ်ၼႃႇၼႆႉ ၵမ်းပိူၼ်ႈဝႃႈ။ သႃႇထုၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈပေႃႈသြႃႇမိူင်းလီ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ ယိၼ်းၸူမ်းတႄႉတႄႉၶႃႈ ၶွပ်ႈၸႂ်ၶႃႈ။ သႃႇထုၶႃႈ သႃႇထု။ ၽၵ်းတူႁိူၼ်းဝႆႉတၢင်းၸၢၼ်း ပေႃးၼပ်ႉႁႂ်ႈမႅၼ်ႈႁူင်ၸုၺ်ႉၼႆႉၼႃႇ ၽၵ်းတူႁိူၼ်းၼႆႉ ဝၢႆႇတၢင်းၸၢၼ်းၼႆႉ လီလိူဝ်ပိူၼ်ႈၼေႃႈ။ ၽၵ်းတူႁိူၼ်းဝၢႆႇတၢင်းၸၢၼ်းၼႆႉ ႁႃၵိၼ်ငၢႆႈ။ ၵူၺ်းၵႃႈ ၽၵ်းတူႁိူၼ်းၼႆႉ လူဝ်ႇလႆႈၽုၺ်ႇၶဝ်ႈ ယဝ်ႉၵေႃႈ ၽၵ်းတူၼႆႉ တေလႆႈမီးၶွပ်ႇတိၼ်မၼ်း ႁႂ်ႈလႆႈယၢင်ႈၶဝ်ႈႁႂ်ႈၼႆ ႁႂ်ႈလႆႈၶၢမ်ႈၶဝ်ႈ ၸင်ႇၵွႆႈပဵၼ်သထေး။ ပိုၼ်ႉႁိူၼ်းၼႆႉ ႁႂ်ႈပဵင်းၵၼ် ယဝ်ႉ ပေႃးၶဝ်ႈၵႂႃႇၼႂ်းၵူင်ႁိူၼ်းယဝ်ႉၼႆ ႁႂ်ႈၵႂႃႇတႅမ်ႇလူင်း တႅမ်ႇလူင်းယဝ်ႉ ႁႂ်ႈပဵၼ်သွင်ႇၽႆး ယဝ်ႉၵႂႃႇထႅင်ႈ တႅမ်ႇလူင်းထႅင်ႈ ႁႂ်ႈပဵၼ်ထၢင်ၶီႈ ၸိူင်ႉၼႆၶႃႈ ၸင်ႇၵွႆႈပဵၼ်သထေးၼႃႇ။ တီႈသူၸဝ်ႈထၢမ်မႃးဝႃႈ ၽၵ်းတူႁိူၼ်းဝၢႆႇတၢင်းၸၢၼ်း ထၢင်ၽၢႆႈ တေလႆႈဝႆႉတၢင်းလႂ် ဢၼ်ဝႃႈၼၼ်ႉ လူဝ်ႇဢဝ်ႁူင်ၸုၺ်ႉၼႆႉတူၺ်းၶႃႈ တေလႆႈပဵၼ်သထေး။ ဢဝ်ႁူင်ၸုၺ်ႉၼႆႉတူၺ်း ႁဵတ်းမိူၼ်လုင်းသြႃႇလၢတ်ႈမိူဝ်ႈၵႆႈၼၼ်ႉ ၽၵ်းတူဝၢႆႇတၢင်းၸၢၼ်း ႁဵတ်းၽၵ်းတူၵႂၢင်ႈၵႂၢင်ႈ ယဝ်ႉၵေႃႈ ႁႂ်ႈမီးတိၼ်ၽၵ်းတူႁေ ပေႃးၵူၼ်းၶဝ်ႈႁိူၼ်း ႁႂ်ႈလႆႈၶၢမ်ႈၶဝ်ႈႁေၼႆ ၶၢမ်ႈတိၼ်ၽၵ်းတူၶဝ်ႈ ႁႂ်ႈမီးၶွပ်ႇၽၵ်းတူ။ ယဝ်ႉၵေႃႈ ပိုၼ်ႉႁိူၼ်းၼႆႉ ပဵင်းလူင်းၶဝ်ႈၵႂႃႇ ၵႂႃႇၺႃးသွင်ႇၾႆး တႅမ်ႇလူင်းထႅင်ႈ တႅမ်ႇလူင်းဢိတ်းၼေႃႈ ၺႃးသွင်ႇၾႆး ယဝ်ႉၵႂႃႇထႅင်ႈ တႅမ်ႇလူင်းထႅင်ႈဢိတ်းၼေႃႈ ႁဵတ်းထၢင်ႇၶီႈ ႁဵတ်းၼႆၶႃႈၼႃႇ ႁဵတ်းထၢင်ႇၶီႈ။ ပေႃးႁဝ်းတေၼပ်ႉဝႃႈ ပရိဝႃႇရ ဢႃႇယု ၼၵရ ၽုမ်ႇမိ ၵႁပတိ တေႇၸ ထႃႇၼ သီႇရိ ဢၼ်ဝႃႈၼၼ်ႉ ဢၼ်ၼၼ်ႉမၼ်းပဵၼ် တီႈဝႆႉ တီႈတမ်း ဢၼ်လွင်ႈတူႇလွင်ႈၼဝ်ႈ တေဝႆႉသင်တၢင်းလႂ်ၼႆၵူၺ်းၼႃႇ တေဝႆႉသင်တၢင်းလႂ် ႁႂ်ႈမႅၼ်ႈတၢင်းၼႆၵူၺ်း။ ၵူၺ်းၵႃႈ ႁဵတ်းမိူၼ်လုင်း ႁဵတ်းမိူၼ်ပေႃႈသြႃႇလၢတ်ႈတေႃႈလဵဝ်ၼႆႉၶႃႈ တေလႆႈပဵၼ်သထေး။ ၼႂ်းမိူင်းထႆးၼႆႉ ၼႂ်းမိူင်းသိင်ႇၵပူဝ်ႇၼႆႉ ၼႂ်းမိူင်းဢၼ်ပိူၼ်ႈၶိုၼ်ႈယႂ်ႇပၢႆးမၢၵ်ႈမီးၼႆႉ ပိူၼ်ႈတူၺ်းႁူင်ၸုၺ်ႉၼႆႉၶႃႈဢေႃႈ။ ပေႃးတူၺ်းႁူင်ၸုၺ်ႉၼႆႉ မၼ်းပဵၼ်သထေးၶႃႈ။ ပေႃးႁဝ်းမႃးတူၺ်းတီႈမိူင်းထႆးၼႆႉ သူၵႂႃႇတူၺ်းထႅဝ်ယဝရၢတ်ႈၼႃႇ ထၼူၼ်ၶဝ်ႈသၢၼ် ဢၼ်ၼၼ်ႉ သူၵႂႃႇတူၺ်းလႃႈ မိူင်းထႆးၼႆႉ ႁိူၼ်းၶဝ်ၼႆႉ ၶဝ်တေႁဵတ်း တင်းသဵၼ်ႈတၢင်းလႄႈ တင်းတီႈၶဝ်ယူႇၼႆႉ ပဵင်းၵၼ်လူင်းၵႂႃႇ။ ယဝ်ႉၵေႃႈ ၽၵ်းတူၶဝ်ၼႆႉ ပေႃးၶဝ်ႈႁိူၼ်းၼႆႉ တေလႆႈၶၢမ်ႈၶဝ်ႈႁဵတ်းၼႆၶႃႈ။ မၼ်းမီးၶွပ်ႇၽၵ်းတူဝႆႉ ၵူႈႁိူၼ်း ၵူႈႁိူၼ်းၶႃႈၼႃႇ။ ပေႃးၶဝ်ႈမိူဝ်းၼႂ်းႁိူၼ်းၶဝ်ယဝ်ႉၼႆ တေၵႂႃႇၺႃးသွင်ႇၾႆးၶဝ် တႅမ်ႇလူင်းဢိတ်း ပေႃးတႅမ်ႇလူင်း ၺႃးသွင်ႇၾႆး သမ်ႉၵႂႃႇထႅင်ႈႁွင်ႈ သမ်ႉတႅမ်ႇလူင်းထႅင်ႈ သမ်ႉၵႂႃႇၺႃးထၢင်ႇၶီႈၶဝ်။ ၶဝ်ၸိူဝ်းၼႆႉ ပဵၼ်သထေးလူင်ၶႃႈ ၼႂ်းမိူင်းထႆးၼႆႉ ပဵၼ်သထေးၵူႈႁိူၼ်းၶႃႈ ႁိူၼ်းၸိူဝ်းၼႆႉၼႆႉ။ မိူဝ်ႈလဵဝ်ၼႆႉ ပိူၼ်ႈၵႂႃႇတူၺ်းဢဝ် တူဝ်တႅၵ်ႈမၼ်း ပိူၼ်ႈတူၺ်းဢဝ်တီႈၼၼ်ႈႁေမႃးယိူင်ႈ ၵမ်ႈၼမ်သင်ဝႃႈႁဵတ်းႁိူၼ်းမႂ်ႇ ၵေႃႈႁဵတ်းမိူၼ်ၸိူင်ႉၼႆၶႃႈ တေလႆႈပဵၼ်သထေး။ ပေႃးၽႂ်ႁဵတ်းႁိူၼ်းမႂ်ႇၵေႃႈ ႁဵတ်းႁႂ်ႈလႆႈ ပိုၼ်ႉၼႆႉ တႄႇၽၵ်းတူၼႆႉ ပိုၼ်ႉၼႆႉ ပဵင်းၶဝ်ႈၵႂႃႇ ပေႃးပဵင်းၶဝ်ႈၵႂႃႇၼႆ တႅမ်ႇလူင်းႁေ ႁဵတ်းသွင်ႇၾႆး လႄႈၵေႃႈ ၵႂႃႇထႅင်ႈ လႄႈၵေႃႈ တႅမ်ႇလူင်းထႅင်ႈ ႁဵတ်းထၢင်ႇၶီႈ။ ပေႃးႁဵတ်းၸိူင်ႉၼႆၼႆႉ ပဵၼ်သထေးၶႃႈၼႃႇ။ ဢမ်ႇၼၼ်ၵေႃႈ သူၸဝ်ႈတေႁဵတ်းပိုၼ်ႉႁိူၼ်းပဵင်းၵၼ်ႁေၵေႃႈ ၶဝ်ႈၵႂႃႇ ၵႂႃႇတႅမ်ႇလူင်း တႅမ်ႇလူင်းၵေႃႈ ၺႃးထၢင်ႇၶီႈၼႃႇ။ ပေႃးလုၵ်ႉတီႈထၢင်ႇၶီႈ တႅမ်ႇလူင်းထႅင်ႈ ၵႂႃႇၺႃးသွင်ႇၾႆး ႁဵတ်းၼႆၵေႃႈလႆႈယူႇၼႃႇ။ ၵူၺ်းၵႃႈ တေလႆႈပဵၼ်ႁၢၼ်ႉ ပဵၼ်ႁၢၼ်ႉ ပဵၼ်ႁၢၼ်ႉ ၸိူင်ႉၼႆ ၸင်ႇၵွႆႈပဵၼ်သထေးၶႃႈၼႃႇ။ ၽၵ်းတူ လူဝ်ႇလႆႈၽုၺ်ႇၶဝ်ႈ၊ ထၢင်ႇၶီႈ လူဝ်ႇလႆႈတႅမ်ႇလူင်း၊ သွင်ႇၾႆး လူဝ်ႇလႆႈတႅမ်ႇလူင်း။ သၢမ်တွၼ်ႈၼႆႉ ပဵၼ်ႁူဝ်ၸႂ်ႁိူၼ်း တေပဵၼ်သထေး။ ပေႃးၶႂ်ႈပဵၼ်သထေးၼႃႇ ႁဵတ်းၸိူင်ႉၼႆ။ ပေႃးဝႃႈသူၸဝ်ႈ ဢမ်ႇႁူႉလၢႆးတူၺ်းမၼ်းၵေႃႈ မႃးႁွင်ႉလုင်းသြႃႇမိူင်းလီၼႆႉ မိူဝ်းတူၺ်းပၼ်ႁိူၼ်းသူၸဝ်ႈလႆႈၼႃႇ။ ဝႃႈႁိူၼ်းႁဝ်းၶႃႈ တေႁဵတ်း သွင်ႇၾႆးတေဝႆႉၵႃႈလႂ်၊ ထၢင်ႇၶီႈတေဝႆႉၵႃႈလႂ်၊ ၶဵင်ႇၽြႃးတေဝႆႉၵႃႈလႂ်။ ပေႃးၶႃႈတူၺ်းပၼ်ၼႆလႄႈ မႅၼ်ႈၵျၢမ်း မႅၼ်ႈၸွမ်းပၵ်းပိူင်ၵျၢမ်းလေႃးၵ မႅၼ်ႈၸွမ်းႁူင်ၸုၺ်ႉၵမ်းလဵဝ်ၶႃႈ။ သူၸဝ်ႈယူႇၵေႃႈ ပဵၼ်သထေးၵူႈႁိူၼ်းၶႃႈ။ ဢမ်ႇၸႂ်ႈဝႃႈပဵၼ်သထေးၵေႃႉလဵဝ်ၼႃႇ၊ ၵူၼ်းၼႂ်းႁိူၼ်းၼႆႉ ပဵၼ်တင်းႁိူၼ်းၶႃႈ။ ပေႃႈၵေႃႈပဵၼ် မႄႈၵေႃႈပဵၼ် လုၵ်ႈၵေႃႈပဵၼ် ၵူၼ်းယူႇၼႂ်းႁိူၼ်းလင်ၼၼ်ႉ ပဵၼ်သထေးၵၼ်မူတ်းဢႃႈ။ သမ်ႉ ၵူၼ်းၼႂ်းႁိူၼ်းၼႆႉ ၼင်ႇႁိုဝ်လႄႈ လၢတ်ႈၵႂၢမ်း ဢုပ်ႇၵၼ်ႁႂ်ႈမႅၼ်ႈ ႁႂ်ႈဢုပ်ႇၵၼ်လႆႈ ႁႂ်ႈတိုင်ပၢင်ႇၵၼ်လႆႈ ႁႂ်ႈႁဵတ်းၵေႃႉၵၼ်လႆႈၸေႃႇၸေႃႇၼႆႉ ဢၼ်ၼႆႉသမ်ႉ ပေႃးဝႃႈ ႁဝ်းၽၵ်းတူႁိူၼ်းႁဝ်း ၶဝ်ႈမိူဝ်းၵႂႃႇၸိူင်ႉၼႆၼႆႉ ၼႃႇ တိၼ်တီႈၼွၼ်း တင်းႁူဝ်တီႈၼွၼ်းၼႆႉ ယႃႇပေဢဝ်ဢွၵ်ႇလႃးလႃး။ ပေႃးၽႂ်ဢဝ်တိၼ်ဢွၵ်ႇ ၵူၼ်းႁိူၼ်းၼၼ်ႉ ဢသၢၵ်ႈပွတ်း ၸဵဝ်းတၢႆ ၼႃႇ ၸဵဝ်းတၢႆ ၸဵဝ်းလူႉ ၸဵဝ်းတၢႆ။ ပေႃးၽႂ်ဢဝ်ၵေႃႉႁူဝ်ဢွၵ်ႇ ၵူၼ်းၼႂ်းႁိူၼ်းၼၼ်ႉ ဢမ်ႇမႅၼ်ႈၵၼ်သေၵေႃႉၶႃႈ။ လၢတ်ႈတေႃႇၵၼ် ဢမ်ႇမႅၼ်ႈၵၼ်၊ ဢုပ်ႇၵၼ်ဢမ်ႇလႆႈ၊ တိုင်ပၢင်ႇၵၼ်ဢမ်ႇလႆႈ၊ လၢတ်ႈတေႃႇၵၼ်ၵေႃႈ ၶတ်းၵၼ်ၶႃႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁိူၼ်းၽႂ်ၵေႃႈယဝ်ႉ ၼွၼ်းၼႆၵေႃႈ လႆႈသတိၼႃႇ။ ပေႃးၵူၼ်းၼႂ်းႁိူၼ်းႁဝ်းၼႆႉ ၼွၼ်းၼႆႉ ပေႃးႁဝ်းလုၵ်ႉတီႈၽၵ်းတူႁဝ်းၼႆႉ ၶဝ်ႈႁိူၼ်းႁဝ်းမႃးၼႆႉ ႁဝ်းလုၵ်ႉတီႈၽၵ်းတူလူင်ႁဝ်းၼႆႉ ၶဝ်ႈႁိူၼ်းမႃးၼႆႉ ပေႃးပဵၼ်ၵူၼ်းၸၢႆး ႁႂ်ႈဢဝ်ႁူဝ်ၵႂႃႇတၢင်းၶႂႃ၊ မူတ်းမူတ်းၶႃႈ။ ပေႃးပဵၼ်မႄႈယိင်း ႁႂ်ႈႁူဝ်ၵႂႃႇတၢင်းသၢႆႉ မူတ်းမူတ်းၶႃႈ ႁႂ်ႈမႅၼ်ႈမဵဝ်းမၼ်း။ ၽၢႆႇၶႂႃပဵၼ်ၵူၼ်းၸၢႆး ၽၢႆႇသၢႆႉပဵၼ်မႄႈယိင်း။ လုၵ်ႉဢဝ်တီႈၽၵ်းတူလူင် ၽၵ်းတူလူင်ၼႆႉ ၶဝ်ႈမႃးၶႃႈၼႃႈ။ ၵမ်းၼႆႉ သင်ဝႃႈ မီးၽူဝ်မေး မီးၽူဝ်တင်းမေးၵူၺ်း ၼႂ်းႁိူၼ်းလင်ၼႆႉ မႃးယူႇႁိူၼ်းလင်ၼႆႉ မီးၽူဝ်မေး ပဵၼ်ၽူဝ်မေးၵၼ် ဢၼ်ၼၼ်ႉတႄႉ ၵွပ်ႈပိူဝ်ႈဝႃႈ ပဵၼ်ၽူဝ်မေးၵၼ်လႄႈ တေလႆႈ တႄႇဢဝ်တီႈၽၵ်းတူႁဝ်းၼၼ်ႉၶဝ်ႈမႃး။ ပေႃးႁဝ်းလုၵ်ႉၽၵ်းတူႁဝ်းၼႆႉ ယၢင်ႈၶဝ်ႈမႃးၼႃႇ ၵေႃႉႁူဝ်ၼွၼ်းႁဝ်းၼႆႉ တေလႆႈဝၢႆႇၶႃႈ ၽၢႆႇၶႂႃ ၵွပ်ႈပိူဝ်ႈဝႃႈ ၶဝ်ပဵၼ်သွင်ၵေႃႉၽူဝ်မေး။ ၽူဝ်မေးၵၼ်ၼႆႉ မၼ်းပဵၼ်ၵေႃႉလဵဝ်ၵၼ်ၵူၺ်း။ ၵူၼ်းၸၢႆးၵေႃႈ လူဝ်ႇႁႃငိုၼ်း၊ မႄႈယိင်းၵေႃႈ လူဝ်ႇႁႃငိုၼ်း။ ၵူၼ်းၸၢႆးပဵၼ်ႁူဝ်ၼႃႈၶွပ်ႈၶူဝ်း ပဵၼ်ႁူဝ်ၼႃႈၼႃႈႁိူၼ်း၊ ၽူႈယိင်းၵေႃႈ ပဵၼ်ႁူဝ်ၼႃႈၼႃႈႁိူၼ်းမိူၼ်ၵၼ် တင်းသွင်ၵေႃႉ။ ပေႃးဝႃႈ ၼွၼ်းၵႂႃႇတၢင်းလဵဝ်ၵၼ်ၵေႃႈ ပဵၼ်ၵူၼ်းႁႃငိုၼ်းတင်းသွင်ၵေႃႉ၊ ပဵၼ်ၵူၼ်းတီႈၵျႃႉတင်းသွင်ၵေႃႉၶႃႈၼႃႈ။ ၵူၺ်းၵႃႈ ပေႃးဝႃႈႁဝ်းမီးလုၵ်ႈလၢင်းဢႃႈၼႆ လုၵ်ႈႁဝ်းၵေႃႈယႂ်ႇမႃးယဝ်ႉ တင်ႈတႄႇဢဝ်ဢသၢၵ်ႈ 8 ၶူပ်ႇ ၶိုၼ်ႈမိူဝ်းတၢင်းၼိူဝ်တႄႉ လူဝ်ႇလႆႈၼွၼ်းမိူၼ်ၸိူင်ႉလုင်းသြႃႇဝႃႈ။ ပေႃးပဵၼ်လုၵ်ႈယိင်း ႁႂ်ႈၵႂႃႇၼွၼ်း ဢဝ်ႁူဝ်ၵႂႃႇတၢင်းသၢႆႉ၊ ပေႃးပဵၼ်ၵူၼ်းၸၢႆး ဢဝ်ႁူဝ်ၵႂႃႇတၢင်းၶႂႃ။ ပေႃးဢမ်ႇႁဵတ်းၼႆၼႆႉ တေပဵၼ်ၽူႈမႄႈၼႃႇ၊ တေပဵၼ်ၽူႈမႄႈ ပေႃးဢမ်ႇႁဵတ်းၼၼ်။ ပေႃးဝႃႈ ၵူၼ်းယိင်း ၼွၼ်းဢဝ်ႁူဝ်ၵႂႃႇတၢင်းၵူၼ်းၸၢႆး တင်ႈတႄႇဢဝ်လဵၵ်ႉတေႃႇထိုင်ယႂ်ႇ ပေႃးဢသၢၵ်ႈ 20 ပၢႆမႃးၼႆႉ ၵူၼ်းယိင်းၵေႃႉၼႆႉ ပဵၼ်ၵူၼ်းၸၢႆးပႅတ်ႈ။ ၵူၼ်းယိင်းၼၼ်ႉ ယဵၼ်းပဵၼ်ၵူၼ်းၸၢႆးပႅတ်ႈ၊ ၸႂ်ပဵၼ်ၵူၼ်းၸၢႆးပႅတ်ႈၼႃႇ။ ၼမ်ႉၸႂ် ၸႂ်ပဵၼ်ၵူၼ်းၸၢႆးပႅတ်ႈ ပဵၼ်ၸိူင်ႉၼၼ်ၼႃႇ။ ပိူၼ်ႈႁွင်ႉၵူၼ်းၽူႈမႄႈ။ သင်ဝႃႈၼွၼ်းၽိတ်းတၢင်းမၼ်း ႁဝ်းမီးလုၵ်ႈၸၢႆး ႁဝ်းသမ်ႉၼွၼ်းဢဝ်ႁူဝ်ၵႂႃႇတၢင်းသၢႆႉ တင်ႈတႄႇလဵၵ်ႉတေႃႇယႂ်ႇ ပေႃးသၢၵ်ႈ 20 ပၢႆ ၵူၼ်းၸၢႆးၵေႃႉၼႆႉၵေႃႈ ပဵၼ်မႄႈယိင်းပႅတ်ႈ။ တူဝ်ပဵၼ်ၵူၼ်းၸၢႆး ၸႂ်ပဵၼ်မႄႈယိင်းပႅတ်ႈ ပဵၼ်ၸိူင်ႉၼၼ်ၶႃႈ။ ပေႃးၼွၼ်းၽိတ်းၵေႃႈ ၸင်ႇဝႃႈ တီႈၼွၼ်းၵေႃႈလူဝ်ႇတူၺ်း၊ ၶဵင်ႇၽြႃးၵေႃႈလူဝ်ႇတူၺ်း၊ ၽၵ်းတူၵေႃႈလူဝ်ႇတူၺ်း၊ ထၢင်ၶီႈၵေႃႈလူဝ်ႇတူၺ်း၊ သွင်ႇၾႆးၵေႃႈလူဝ်ႇတူၺ်း၊ ပေႃးႁႂ်ႈမႅၼ်ႈမဵဝ်းမၼ်း။ ၵမ်းၼႆႉ ပေႃႈတင်းလုၵ်ႈ ပေႃႈမႄႈႁေ တင်းလုၵ်ႈဢွၼ်ႇႁေၼႆႉ ၼင်ႇႁိုဝ်လႄႈ လုၵ်ႈဢွၼ်ႇၼႆႉ တေၸွႆႈပေႃႈမႄႈႁဵတ်းၵၢၼ်၊ ၼင်ႇႁိုဝ်လႄႈ ၶဝ်တေထွမ်ႇၵႂၢမ်းပေႃႈမႄႈ။ ပေႃးႁဝ်းမီးႁိူၼ်းၸၼ်ႉလဵဝ် ပေႃႈတင်းမႄႈၼႆႉ လူဝ်ႇၵႂႃႇၼွၼ်းႁွင်ႈတၢင်းလင်သုတ်းပုၼ်ႉၼႃႇ။ ဢၼ်ၼၼ်ႉၼႃႇ မီးဢမ်းၼၢတ်ႈ မီးပႃႇရမီႇ ဢုပ်ႇလၢတ်ႈတေႃႇလုၵ်ႈလၢင်းၵေႃႈလႆႈၵူႈၵေႃႉ၊ သွၼ်လုၵ်ႈလၢင်းၵေႃႈထွမ်ႇၵူႈၵေႃႉ၊ လုၵ်ႈလၢင်းၵေႃႈပဵၼ်ၵူၼ်းလီ ႁဵတ်းၵၢၼ်ၸွႆႈပေႃႈၸွႆႈမႄႈ ၸွႆႈၵၢၼ်ငၢၼ်းပေႃႈမႄႈ ထွမ်ႇၵႂၢမ်းပေႃႈမႄႈ ပဵၼ်ၼႃႈႁိူၼ်းတီႈမူၼ်းလီ။ ၵူၼ်းပေႃႈတင်းမႄႈ လူဝ်ႇၵႂႃႇၼွၼ်းတၢင်းလင်သုတ်း။ တႄႉၼႆႉ ပေႃးပဵၼ်ႁိူၼ်းၸၼ်ႉလဵဝ်၊ ၵူၺ်းၵႃႈ ပေႃးပဵၼ်ႁိူၼ်းလၢႆၸၼ်ႉၼႃႇ၊ ပေႃးပဵၼ်လၢႆလၢႆၸၼ်ႉၼႆႉ ပေႃႈတင်းမႄႈၼႆႉ လူဝ်ႇၼွၼ်းၸၼ်ႉၼိုင်ႈၼႆၶႃႈ။ လုၵ်ႈဢွၼ်ႇၼႆႉ ၸႂ်ႉၶဝ်မိူဝ်းၼွၼ်းၸၼ်ႉသွင် ၸၼ်ႉသၢမ် ၸၼ်ႉသီႇပုၼ်ႉ။ ၸိူင်ႉၼၼ် ၸင်ႇၵွႆႈမႅၼ်ႈမဵဝ်းမၼ်းၶႃႈ။ ပေႃးဝႃႈ ပၼ်လုၵ်ႈဢွၼ်ႇၼွၼ်းၸၼ်ႉၼိုင်ႈ ပေႃႈမႄႈမိူဝ်းၼွၼ်းၸၼ်ႉသွင် ၸၼ်ႉသၢမ် ၸၼ်ႉသီႇတႄႉ ပေႃးၵေႃႉယႂ်ႇမႃးၼႆႉ ပေႃႈလၢတ်ႈ မႄႈလၢတ်ႈၼႆႉ ၶဝ်ဢမ်ႇထွမ်ႇၵႂၢမ်းႁေမဵဝ်းၶႃႈ။ ၶဝ်ထဵင်ၵူႈၵမ်းဢႃႉ။ ၶဝ်ပၢႆသွၼ်ပေႃႈမႄႈၵွၼ်ႇၼႃႇ။ ပေႃးပေႃႈမႄႈၸႂ်ႉ ၶဝ်တေၸႂ်ႉပေႃႈမႄႈၶိုၼ်းၵွၼ်ႇၼႃႇ။ ၵွပ်ႈပိူဝ်ႈဝႃႈ မၼ်းၽိတ်း ၼွၼ်းၽိတ်း။ ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈၼႆႉ လူဝ်ႇၼွၼ်းၸၼ်ႉၼိုင်ႈၶႃႈ။ ပေႃႈတင်းမႄႈၼႆႉ လူဝ်ႇၼွၼ်းၸၼ်ႉၼိုင်ႈ။ မၼ်းမိူၼ်တူၼ်ႈမႆႉတူၼ်ႈၼိုင်ႈၶႃႈ။ တူၼ်ႈမႆႉလူင်ၼႆႉ ႁၢၵ်ႈမၼ်း ႁူဝ်မၼ်း ယူႇတီႈလိၼ်ၶႃႈဢေႃႈ။ ပေႃးၶိုၼ်ႈမိူဝ်းသုင်ၵႂႃႇတိၵ်းတိၵ်းၼႆႉ ပဵၼ်ၵိင်ႇမၼ်း ပဵၼ်ဝႂ်မၼ်းၵူၺ်းၶႃႈ။ ပေႃးသူၸဝ်ႈ လပ်းတႃႁႂ်ႈတူၺ်းဝႃႈ တူၼ်ႈမႆႉၼႆႉ ဢၼ်လႂ်လမ်ႇလွင်ႈ။ ပေႃးသူၸဝ်ႈယူႇတီႈၵိင်ႇမႆႉ ယူႇတီႈဝႂ်မႆႉႁေ တင်းၵေႃႉဢၼ်ပႂ်ႉတီႈငဝ်ႈမႆႉ ၽႂ်လႂ်လမ်ႇလွင်ႈၶႃႈ။ ၽႂ်လႂ်လမ်ႇလွင်ႈ။ ၵူၼ်းဢၼ်ပႂ်ႉငဝ်ႈမႆႉ လမ်ႇလွင်ႈၶႃႈဢေႃႈ။ ၵွပ်ႈပိူဝ်ႈဝႃႈ ငဝ်ႈမႆႉၼၼ်ႉ ၸပ်းလိၼ်မိူင်းဝႆႉ ႁၢၵ်ႈႁူဝ်မီးၵႃႈၼၼ်ႉ။ ပေႃးမၼ်းပွမ်တူၼ်ၵေႃႈ တၢႆတင်းမူတ်းဢႃႈ ၼႃႈ။ လုၵ်ႈဢွၼ်ႇၼႆႉ လူဝ်ႇလႆႈမိူဝ်းၼွၼ်း ၶႂ်ႈၼွၼ်းၸၼ်ႉလႂ်ၵေႃႈၼွၼ်း ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၸၼ်ႉႁႃႈ ၸၼ်ႉႁူၵ်း ၸၼ်ႉပႅတ်ႇ ယဝ်ႉတႄႉၶဝ်တေၼွၼ်း ၼႃႈ။ လုၵ်ႈဢွၼ်ႇၼႆႉ လူဝ်ႇၼွၼ်းတၢင်းၼိူဝ်၊ ပေႃႈတင်းမႄႈလႄႈ လူဝ်ႇၼွၼ်းၸၼ်ႉၼိုင်ႈ ၼႃႈ။ တေလႆႈမီးပႃႇရမီႇ မီးဢမ်းၼၢတ်ႈ လၢတ်ႈသင်ၵေႃႈ လုၵ်ႈလၢင်းထွမ်ႇသူပ်းဢဝ်ၵႂၢမ်း ၼႃႈ။ ၼႆႉပဵၼ်ဢိတ်းဢွၼ်ႇၵူၺ်း၊ ပေႃးတေလၢတ်ႈတႄႉ မီးၼမ်ၼႃႇ ၼႃႈ၊ တၢင်းႁူႉတႄႉၼမ်ၼႃႇ၊ ဢၼ်လူဝ်ႇလၢတ်ႈတႄႉၼမ်ၼႃႇ။ ၵေႃႈ ဢၼ်ၼႆႉပဵၼ် ႁႂ်ႈႁူႉဝႆႉလွင်ႈဝႃႈ ႁိူၼ်းဢၼ်ဝႃႈၼၼ်ႉ ပေႃးယူႇမႅၼ်ႈၵေႃႈ ပဵၼ်သထေး၊ ပေႃးဢမ်ႇယူႇမႅၼ်ႈၵေႃႈ ၽၢၼ်မိူၼ်ၵၼ် ၼႃႈ။ ႁိူၼ်းဢၼ်ဝႃႈၼၼ်ႉ ပေႃးယူႇမႅၼ်ႈၵေႃႈ ႁၵ်ႉၵၼ်ၽွမ်ႉၵၼ်၊ ပေႃးယူႇဢမ်ႇမႅၼ်ႈၵေႃႈ ႁိူၼ်းလဵဝ်ၵၼ်ၵေႃႈ ဢမ်ႇမႅၼ်ႈၵၼ် ဢမ်ႇၽွမ်ႉၵၼ်ၶႃႈ။ ယဝ်ႉၵေႃႈ ပေႃးႁဝ်းႁဵတ်းႁိူၼ်းၸၼ်ႉလဵဝ် ၼႃႈ၊ ပေႃးႁဵတ်းႁိူၼ်းၸၼ်ႉလဵဝ် ႁိူၼ်းၼႆႉမီးႁႃႈႁွင်ႈၼႆၼေႃႈ၊ ႁိူၼ်းၸၼ်ႉလဵဝ်မီးႁႃႈႁွင်ႈ။ ႁိူၼ်းၼႆႉယၢဝ်းလူင်းၵႂႃႇၸိူင်ႉၼႆ။ ဢၼ်ၼၼ်ႉၼႆႉ ယူႇလႆႈသီႇႁွင်ႈၵူၺ်း ၼႃႈ၊ ယူႇလႆႈသီႇႁွင်ႈၵူၺ်း။ ႁိူၼ်းၼႆႉမီးႁႃႈႁွင်ႈ ယူႇလႆႈသီႇႁွင်ႈၵူၺ်း။ တႃႇၼိုင်ႈႁွင်ႈၼၼ်ႉ ဝႆႉၵဵပ်းၶူဝ်းၶွင်ၵေႃႈလႆႈ၊ ဝႆႉပဵၼ်သွင်ႇၾႆးၵေႃႈလႆႈ၊ ဝႆႉပဵၼ်ႁွင်ႈၽြႃးၵေႃႈလႆႈ။ ဢၼ်ၼႆႉပဵၼ်ထုင်းၸၢမ်ႇမၼ်း။ မိူၼ်ၸိူင်ႉၼင်ႇ ပီႈၼွင်ႉတႆးႁဝ်း ပေႃးႁဵတ်းၶဝ်ႈမုၼ်းႁေႃႇ၊ ၶဝ်ႈမုၼ်းႁေႃႇၼႆႉ ပေႃးတေႁဵတ်းၶဝ်ႈမုၼ်းႁေႃႇလိူၼ်ႁႃႈ ၶဝ်ႈမုၼ်းႁေႃႇဝႃႈ ၶဝ်ႈတူမ်ႈဝႃႈၸိူင်ႉၼႆ ပိူၼ်ႈႁဵတ်းဢၼ်ၽၢင်းသႂ်ႇၼိုင်ႈဢၼ်ၼိုင်ႈဢၼ်။ ပိူၼ်ႈဝႃႈ ပေႃးဢမ်ႇမီးဢၼ်ၽၢင်းၼႆ တူမ်ႈဢမ်ႇသုၵ်းၼႆၶႃႈ၊ ၶဝ်ႈမုၼ်းႁေႃႇဝႃႈ ၶဝ်ႈတူမ်ႈဢၼ်။ ၵမ်းၼႆႉ ႁိူၼ်းလင်ၼိုင်ႈၼႆႉ ပေႃးဝႃႈႁဝ်းမီးႁိူၼ်းႁႃႈႁွင်ႈ ပေႃးယူႇတဵမ်မူတ်းၼႆ ပိူၼ်ႈဝႃႈၵူၼ်းတၢႆၶႃႈ၊ တၢႆတင်းမူတ်းဢႃႈ။ ပေႃးယူႇတဵမ်မူတ်းႁႃႈႁွင်ႈ မၼ်းမိူၼ်ၸိူင်ႉႁိုဝ်ၶႃႈလႃႇ၊ မၼ်းမိူၼ်ၵွမ်ႇၵူၼ်းတၢႆၼႃႇၶႃႈ။ ပွင်ႇဝႃႈ ၵူၼ်းတၢႆတဵမ်ပိၵ်ႉၶႃႈ။ ႁဵတ်းသင်လႄႈ ပိူၼ်ႈၼွၼ်းၵူႈႁွင်ႈ၊ ပိူၼ်ႈလႆႈဝႆႉၼိုင်ႈႁွင်ႈ ဢၼ်ဝႃႈၼၼ်ႉ။ မၼ်းမိူၼ်ၸိူင်ႉၼင်ႇႁိူၼ်းၼႆႉ ပေႃးမၼ်းမီးႁႃႈႁွင်ႈ တႃႇသီႇႁွင်ႈၼႆႉ ယူႇလႆႈတင်းသီႇႁွင်ႈ၊ တႄႇဝႃႈ ႁွင်ႈၼႂ်းၵၢင်ၼၼ်ႉ လူဝ်ႇဝႆႉသွင်ႇၾႆးၵေႃႈလႆႈ၊ ပေႃးၼပ်ႉထိုဝ်ၽြႃးပဵၼ်ၸဝ်ႈၵေႃႈ ဝႆႉၶဵင်ႇၽြႃးပဵၼ်ၸဝ်ႈၼႃႇ၊ ဝႆႉတီႈႁပ်ႉၶႅၵ်ႇ ဝႆႉႁွင်ႈၽြႃး ပိူၼ်ႈႁဵတ်းၸိူင်ႉၼႆ ၸင်ႇၵွႆႈမႅၼ်ႈမဵဝ်းၶႃႈ။ ပေႃးသူၸဝ်ႈႁဵတ်းႁိူၼ်းႁႃႈႁွင်ႈ ယူႇတင်းႁႃႈႁွင်ႈၼႆႉ ဢမ်ႇလႆႈၶႃႈ။ ဢသၢၵ်ႈပွတ်း ပႆထိုင်ၶိင်ႇတၢႆၵေႃႈလႆႈတၢႆ ၼႃႇ။ ဢၼ်ၼႆႉပဵၼ်လွင်ႈႁိူၼ်း။ ယဝ်ႉၵေႃႈ မိူဝ်ႈၵႆႈၶႃႈလၢတ်ႈဝႃႈ ပေႃးၼွၼ်းဢဝ်ႁူဝ်ဢွၵ်ႇ ၵူၼ်းႁိူၼ်းလဵဝ်ၵၼ် လၢတ်ႈၵႂၢမ်းဢမ်ႇထွမ်ႇၵၼ်ၼႆ။ ၵမ်းၼႆႉ မိူဝ်ႈၵႆႈႁဝ်းတူၺ်းႁိူၼ်းၼႃႇ ႁိူၼ်းလင်ၼိုင်ႈၼႆႉ ၵူၼ်းႁိူၼ်းၼိုင်ႈၼႆႉ မၼ်းဢမ်ႇထွမ်ႇၵၼ် မၼ်းဢမ်ႇမႅၼ်ႈၵၼ်။ ယွၼ်ႉဝႃႈ မီးၵေႃႉလႂ်ၵေႃႉၼိုင်ႈ ၼႂ်းႁိူၼ်းၼၼ်ႉ ၼွၼ်းဢဝ်ႁူဝ်ဢွၵ်ႇလႄႈ ၵူၼ်းၼႂ်းႁိူၼ်း ဢမ်ႇထွမ်ႇသူပ်းဢဝ်ၵႂၢမ်းၵၼ်ၼႃႇ။ ၵမ်းၼႆႉ ႁဝ်းမႃးတူၺ်းမိူင်းတႆးႁဝ်းလႄႈ ႁဝ်းမႃးတူၺ်းမိူင်းတႆးႁဝ်း လုင်းသြႃႇမိူဝ်းတွင်ႇၵျီး မိူဝ်ႈပီၵၢႆၼႃႇ၊ လုင်းသြႃႇမိူဝ်းတွင်ႇၵျီး မိူဝ်ႈပီၵၢႆ မိူဝ်းယူႇ 5 လိူၼ်။ ႁဝ်းမိူဝ်းတူၺ်းမိူင်းတႆးႁဝ်း ဢၼ်တီႈပိူၼ်ႈႁဵတ်း ၵူၼ်းသွင်ၵေႃႉ ၵေႃႉၼိုင်ႈၶီႇမႃႉ ၵေႃႉၼိုင်ႈသမ်ႉ မိူၼ်ၼင်ႇ ၵၢၼ်ႉပိူၼ်ႈႁေလႄႈ ၺႃးပိူၼ်ႈပေႃႉပိူၼ်ႈႁႅမ်ႁေ တေၸူဝ်းၵၼ်ပၢႆႈၼၼ်ႉ ဢၼ်ၼၼ်ႉမၼ်းပဵၼ် လွင်ႈဢမ်ႇလီ လွင်ႈၵူၼ်းၼႂ်းမိူင်းတႆးၼႆႉ မၼ်းဢမ်ႇၽွမ်ႉၵၼ်လႆႈ။ ၵေႃႈၶဝ်ႁဵတ်းဝႆႉၵူႈဝဵင်းၶႃႈ။ တီႈတႃႈၶီႈလဵၵ်းၵေႃႈႁဵတ်းဢႃႈ၊ ႁဵတ်းတီႈႁူင်းႁဵၼ်း ႁဵတ်းတီႈၼႃႈႁူင်းႁဵၼ်းၼၼ်ႉ။ ဢၼ်ၼၼ်ႉၼႆႉ ပိူၼ်ႈဢမ်ႇလီႁဵတ်းၶႃႈ၊ ပိူၼ်ႈဢမ်ႇလီႁဵတ်းလႃးလႃး။ ပေႃးႁဵတ်းၸိူင်ႉၼႆၼႆႉ ၵူၼ်းမိူင်းလဵဝ်ၵၼ်ၼႆႉ မၼ်းဢမ်ႇပဵၼ်ၸႂ်လဵဝ်ၵၼ်လႆႈၶႃႈ။ ၵူၼ်းမိူင်းလဵဝ်ၵၼ် မၼ်းဢမ်ႇပဵၼ်ၸႂ်လဵဝ်ၵၼ်လႆႈ။ မၼ်းပဵၼ် ၽိတ်းႁူင်ၸုၺ်ႉၶႃႈၼၼ်ႉ။ ဢၼ်ႁဵတ်းၵွင်ႈၶီႇမႃႉႁေ ၵွင်ႈႁမ်ႉ ၵၢၼ်ႉပိူၼ်ႈဝႆႉႁေ တေဝႃႈ တေလႅၼ်ႈၸွမ်းၼၼ်ႉ ၵေႃႈၶိုၼ်ႈမႃး ဢမ်ႇလႆႈဢႃႈ ၸဵပ်းဢႃႈ ၵေႃႈ ပိူၼ်ႈတေႁဵတ်း။ ယႃႉပႅတ်ႈမူတ်းမူတ်းႁႃႉ။ ပေႃးႁႂ်ႈဝၢၼ်ႈမိူင်းၵတ်းယဵၼ်ၼႆၼႃႇ သူၸဝ်ႈၵႂႃႇတူၺ်းတီႈမိူင်းလႃးလႄႈ မိူင်းလႃး မိူင်းလႃးၼႆႉ ၸဝ်ႈၸၢႆးလိုၼ်းၼႆႉ ႁဵတ်းဝႆႉၽြႃးလူင်သူယၢဝ်းယႂ်ႇတႄႉယႂ်ႇဝႃႈ ၶႃႈထၢင်ႇတႄႉ ၼႂ်းမိူင်းတႆးၼႆႉ ပဵၼ်သူယႂ်ႇလိူဝ်ပိူၼ်ႈၼႃႇ ၽြႃးၵၼ်ၼၼ်ႉၼႃႇ။ မိူင်းလႃးၼႆႉ ၵတ်းယဵၼ်ၼႃႇ ပေႃးမီးၽြႃးပဵၼ်ၸဝ်ႈ။ ၽိူဝ်ႇတႃႉသူၸဝ်ႈႁဵတ်းၵူၼ်းၶီႇမႃႉပၢႆႈၼၼ်ႉ တႃႉၸူႉငိုၼ်းၵၼ်ႁေလႄႈ ႁဵတ်းၽြႃးလူင်သူယႂ်ႇယႂ်ႇလူး ႁႂ်ႈၵေႃႉႁူဝ်ၽြႃးပဵၼ်ၸဝ်ႈၼႆႉ ပေႃးပူၼ်ႉဝၢၼ်ႈပႅၼ်မိူင်းဢႃႈ ပေႃးႁဝ်းတေၶဝ်ႈမိူင်းလႆႈ ႁႂ်ႈႁၼ်မူႇၼီႇၽြႃးပဵၼ်ၸဝ်ႈလူးၼႃႇ။ တီႈမိူင်းထႆးၼႆႉ ပိူၼ်ႈႁဵတ်းၽြႃးလူင်ၼႆႉ ၵူႈဝဵင်း ၵူႈဝဵင်းၶႃႈ။ မိူင်းထႆးၼႆႉ တေဝႃႈပဵၼ်မိူင်းၶိုၼ်ႈယႂ်ႇမႂ်ႇသုင် ပဵၼ်မိူင်းမၢၵ်ႈမီးၼႃႇ။ ၽြႃးလူင်ၼႆႉ ပေႃးႁဝ်းတေလုၵ်ႉတီႈၵဵင်းမႆႇၵႂႃႇမႄႈသၢႆၼႆၵေႃႈ ပေႃးႁဝ်းၶီႇၵႃးၵႂႃႇၼႆႉ ႁဝ်းတေႁၼ်မူႇၼီႇၽြႃးပဵၼ်ၸဝ်ႈၼႆႉ ပႅၼ်တူၼ်ႈမႆႉဝႆႉ ၼမ်ၼႅၼ်ႈၶႃႈ။ လုၵ်ႉဢဝ်တီႈၵဵင်းမႆႇၵႂႃႇၵဵင်းႁၢႆးၵေႃႈ သမ်ႉဝႃႈႁဝ်းတေၵႂႃႇလႄႇထလေးၼႆႉၼႃႇ ၶႃႈႁဝ်းၵႂႃႇလႄႇထလေး မိူဝ်ႈပီၵၢႆၼႆႉ ၶႃႈၵႂႃႇလႄႇထလေးၵေႃႈ ႁဝ်းၵႂႃႇလႄႇထလေးၼႆႉ ဝဵင်းလႂ်ၵေႃႈယဝ်ႉ တီႈမိူင်းထႆးၼႆႉ ၶဝ်တေႁဵတ်းဝႆႉၽြႃးလူင်သူယႂ်ႇၼႃႇ။ ႁဝ်းဢမ်ႇပႆႇလႆႈၶဝ်ႈဝဵင်းၼၼ်ႉ တႄႇဝႃႈႁဝ်းႁၼ်ၵွၵ်းႁူဝ်ၽြႃးပဵၼ်ၸဝ်ႈ မူႇၼီႇၽြႃးပဵၼ်ၸဝ်ႈ ပႅၼ်တူၼ်ႈမႆႉဝႆႉၶႃႈ ပူၼ်ႉတူၼ်ႈမႆႉၶႃႈ။ ၶဝ်ႁဵတ်းယႂ်ႇႁဵတ်းလူင်ၼႃႇ။ ယဝ်ႉႁဝ်းမႃးတူၺ်းၽၢၵ်ႈၼိူဝ်ၵေႃႈ တီႈလမ်းပၢင်း လမ်းပုၼ်း မိူၼ်ၵၼ် မီးၽြႃးလူင်သူယႂ်ႇ။ ၵမ်းၼႆႉႁဝ်းမႃးတူၺ်းတီႈမိူင်းၶႃႈယူႇၼႆႉ မိူင်းၵဵင်းမႆႇ ၵေႃႈမီးၽြႃးလူင် ၽြႃးလူင်ၼႆႉၼမ်ၼႃႇ မီးၵႃႈလႂ်ၶႃႈလႃႇ။ ၽြႃးလူင်လွႆၶမ်းၼႆၶႃႈဝႃႈ တီႈၵဵင်းမႆႇၼႆႉ သူယႂ်ႇၼႃႇ ဢလူဝ်းလူဝ်း ယႂ်ႇတႄႉယႂ်ႇဝႃႈ ဢဝ်လွႆလုၵ်ႈၼႆႉႁဵတ်းဝႆႉၶႃႈ ၽြႃးလူင်လွႆၶမ်းၼႆႉ။ ယဝ်ႉ တၢင်းလွႆသုထဵပ်ႈၵေႃႈႁဵတ်း တၢင်းလွႆသၵဵတ်းၵေႃႈႁဵတ်း တၢင်းလွႆၶမ်းၵေႃႈႁဵတ်း။ ႁဝ်းတေၵႂႃႇတၢင်းပုၼ်ႉ ႁဝ်းၵႂႃႇၸွမ်တွင်းၵမ်းၼႆႉ တၢင်းဢၼ်ႁဝ်းၵႂႃႇဝႆႈ ႁဝ်းတေၵႂႃႇဝႆႈဝတ်ႉၶူးပႃးသီဝိၸႆးၼၼ်ႉ ၼၼ်ႉၵေႃႈ ၽြႃးၼႆႉၼမ်ၼႃႇ သူယႂ်ႇသူလူင် ပူၼ်ႉတူၼ်ႈမႆႉဝႆႉၶႃႈၼႃႇ။ ၽွမ်ႉၵၼ်ႁဵတ်းၸိူင်ႉၼၼ်ၶႃႈလူး။ ၽွမ်ႉၵၼ်ၸူႉငိုၼ်းၵၼ်ႁႂ်ႈႁဵတ်းၽြႃးလူင်သူယႂ်ႇယႂ်ႇဝႃႈ ႁဵတ်းဝႆႉၼိုင်ႈဝဵင်းၼႆႉၼိုင်ႈသူၶႃႈ။ မိူင်းပွၼ်သူၼိုင်ႈ လွႆလႅမ်သူၼိုင်ႈ ပၢင်လူင်သူၼိုင်ႈ မိူင်းၼၢႆးသူၼိုင်ႈ မိူင်းပၼ်ႇသူၼိုင်ႈ လၢႆးၶႃႈသူၼိုင်ႈ မိူင်းသူႈသူၼိုင်ႈ ႁဵတ်းသူယႂ်ႇယႂ်ႇ ႁဵတ်းသုင်သုင်ၼႃႇ။ တွင်ႇၵျီးသူၼိုင်ႈ ႁဵတ်းဝႆႉ ၸိူင်ႉၼႆၶႃႈ။ ၽြႃးၼႆႉ လီၼႃႇ ၶႃႈႁဝ်းႁၼ်ၶႃႈၼႆႉ ႁၼ်တူဝ်ထူပ်းၶႃႈၼႆႉ။ မိူင်းထႆးၼႆႉ ႁဵတ်းသင်လႄႈ ပိူၼ်ႈႁဵတ်းၽြႃးၼႆႉ ၵႂၢမ်းထႆးၼႆႉ ၶဝ်ဝႃႈ လူင်ၽေႃႉၼႆၶႃႈ ၸိုဝ်ႈၼႃႇ ၸိုဝ်ႈၼႆႉ ၽြႃးၼႆႉၼႃႇ ၽြႃးၼႆႉ ၶဝ်ႁွင်ႉဝႃႈ လူင်ၽေႃႉၼႆၶႃႈ။ ပေႃးဝႃႈၵႂၢမ်းတႆးဝႃႈႁိုဝ်ၶႃႈ၊ ပေႃးၵႂၢမ်းတႆးပွင်ႇဝႃႈႁိုဝ်၊ ပေႃႈလူင်ၼႆၶႃႈဝႃႈ။ ၽြႃးၼႆႉ ၶဝ်ႁွင်ႉပေႃႈလူင်ၶႃႈ၊ ၶဝ်ႁွင်ႉလူင်ၽေႃႉၼႆၶႃႈ ၽြႃးၼႆႉ။ ဢၼ်ၸိုဝ်ႈသဵင်လင်လင် မီးၼမ်ၼႃႇ ၼႂ်းမိူင်းထႆးၼႆႉ လူင်ၽေႃႉသူထွၼ် ၽြႃးလူင်ၽေႃႉသူထွၼ်ၼႆႉ မီးသိုၵ်းပိုၼ်းလင်ၼႃႇ၊ မိူင်းထႆးၼႆႉ ၵူၼ်းၵႂႃႇဝႆႈၵေႃႈၼမ်ၼႃႇ။ ပိူၼ်ႈႁွင်ႉဝႃႈ လူင်ၽေႃႉၼႃႇ၊ ၵႂၢမ်းထႆးၶႃႈၼႃႇ လူင်ၽေႃႉ။ ပေႃးၵႂၢမ်းတႆးဝႃႈၶႃႈၼႃႇ၊ ၵႂၢမ်းတႆးပွင်ႇဝႃႈ ပေႃႈလူင်ၼႆၶႃႈ၊ ၽြႃးပဵၼ်ၸဝ်ႈၼႆႉ ပေႃႈလူင်။ ၵႂၢမ်းမၢၼ်ႈၵေႃႈ ၶႅမ်ႉမႃးလူး၊ ၵႂၢမ်းမၢၼ်ႈၶဝ်ဝႃႈႁိုဝ်ၶႃႈလႃႇ။ ၵႂၢမ်းမၢၼ်ႈၼႆႉၵေႃႈ ပိူၼ်ႈဝႃႈ ၽယႃးၵီးၼႆလူး၊ ၽယႃးၵီး ပွင်ႇဝႃႈ ၽြႃးလူင်ဢၼ်ၼၼ်ႉ ၶႅမ်ႉမႃးလူး။ တႆးႁဝ်းၵေႃႈ ယိူင်ႈမၢၼ်ႈၵေႃႈလႆႈၼႃႇ၊ ၸဝ်ႈၽြႃးလူင်ၼႆႉ ပွင်ႇဝႃႈ လူင်ၼႆႉ ယႂ်ႇလိူဝ်ပိူၼ်ႈမူတ်းဢႃႈ။ ပေႃးႁဵတ်းၸိူင်ႉၼၼ်ၼႆ ၽွမ်ႉၵၼ်ၶႃႈ။ မိူင်းႁဝ်းၵေႃႈ ၽွမ်ႉၵၼ်၊ ပီႈၼွင်ႉဝႃႉ ပီႈၼွင်ႉပလွင် ပီႈၼွင်ႉဝၢၼ်ႈႁႆး ၶဝ်ၵေႃႈ မႃးၽွမ်ႉတႆးႁဝ်း ပေႃးႁဵတ်းၽြႃးလူင်။ ပေႃးဝႃႈ ၵူၼ်းၸိူဝ်းၼႆႉၼႆႉၼႃႇ ၵူၼ်းဢၼ်ၶဝ်ဢမ်ႇပႆႇၽွမ်ႉႁဝ်းၼႆႉ ပိူၼ်ႈဝႃႈ မၢၼ်ႈမီးၼႂ်းတူဝ်ၶဝ်ဢႃႈ၊ မၢၼ်ႈၼႃႇ။ ၵႂၢမ်းထႆးပိူၼ်ႈဝႃႈ မၢၼ်ႈ။ တႆးၼႆႉဝႃႈႁိုဝ်၊ တႆးဝႃႈႁိုဝ် မၢၼ်ႈ။ ပိူၼ်ႈႁွင်ႉဝႃႈ မိတ်ႉသႃႇတိတ်ႉထိဝႃႈ။ မိတ်ႉသႃႇတိတ်ႉထိၼႆႉ ႁဝ်းယိူင်ႈမႃးတီႈမၢၼ်ႈၼႆႉ။ မိတ်ႉသႃႇတိတ်ႉထိၼႆႉ ယူႇဝႆႉၼႂ်းႁူဝ်ၸႂ်ၶဝ်။ ၶဝ်ဢမ်ႇပႆႇႁူႉၸၵ်းဢၼ်လီၼႆၶႃႈဝႃႈ။ ၶဝ်ဢမ်ႇပႆႇမီးသၢႆလႅင်းဝိၸႃႇၺၢၼ်ႇ ဢၼ်တီႈဢၼ်လီၼႆၶႃႈၼႃႇ။ ၶဝ်ၵေႃႈယူႇၸွမ်း ဢၼ်မီးဝႆႉၼႂ်းႁူဝ်ၸႂ်ၶဝ်ၼၼ်ႉ ပိူၼ်ႈႁွင်ႉဝႃႈ မၢၼ်ႈ ဢၼ်ၼၼ်ႉ ယူႇဝႆႉၼႂ်းၸိူဝ်းၼၼ်ႉ။ ယဝ်ႉ ပေႃးမီးၽြႃးမျၢတ်ႈယဝ်ႉၼႆၼႆႉ မၢၼ်းၼႆႉ ႁႅင်းတေဢွၼ်ႇၵႂႃႇၶႃႈ ႁႅင်းတေယွမ်းၵႂႃႇ။ ပေႃးႁႅင်းယွမ်းၵႂႃႇၼႆ ဢၼ်ႁၢႆႉၼၼ်ႉ ႁႅင်းယွမ်းၵႂႃႇ ဢူၼ်ႈၵႂႃႇ ယွမ်းၵႂႃႇ ႁႄႉဢူၼ်ႈၵႂႃႇ မိူၼ်ၼင်ႇၵူၼ်းဢမ်ႇလႆႈၵိၼ်ၶဝ်ႈၶႃႈၼႃႇ။ ၵူၼ်းၼႆႉ ပေႃးဢမ်ႇလႆႈၵိၼ်ၶဝ်ႈႁေ 7-8 ဝၼ်းၼႆ လႆႈဢူၼ်ႈဢႃႉ ဢူၼ်ႈပေႃႉဢူၼ်ႈပႄႉၼႃႇ။ ၼၼ်ႉပိူၼ်ႈဝႃႈ မၼ်းမီးႁႅင်းဢႃႉ။ ၵမ်းၼႆႉ မၢၼ်းၸိူဝ်းၼႆႉ မိၵ်ႉသႃႇတိတ်ႉထိၸိူဝ်းၼႆႉ ပေႃးႁႅင်းယွမ်းၵႂႃႇၼႆၵေႃႈ မၼ်းၵေႃႈတေဢူၼ်ႈဢွၼ်ႇၵႂႃႇ ဢူၼ်ႈဢွၼ်ႇၵႂႃႇ မၼ်းဢမ်ႇႁႅင်းၵူၼ်းႁဝ်းလႆႈႁႅဝ်းၼႆ။ ၵူၼ်းႁဝ်းၼႆႉ ၸင်ႇၵွႆႈႁၼ်တၢင်းလီမႃး ၸင်ႇၵွႆႈဝူၼ်ႉလႆႈမႃး ၸင်ႇၵွႆႈပွင်ႇၸႅင်ႈလႅင်းၸႂ်မႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းတႄႉ တၢင်းႁၼ်သုၼ်ႇတူဝ်ၶႃႈတႄႉ ၶႃႈၶႂ်ႈႁႂ်ႈ ၼိုင်ႈဝဵင်းၼႆႉ ႁဵတ်းၼိုင်ႈသူႇ ၽြႃးၼႆႉ ႁဵတ်းသူႇယႂ်ႇယႂ်ႇ ႁႂ်ႈပူၼ်ႉတူၼ်ႈမႆႉလူင်ဝႆႉႁႂ်ႈ ပေႃးႁဝ်းပႆႇၶဝ်ႈဝဵင်း ႁဝ်းပေႃးႁၼ်ၽြႃးၶႃႈၼႃႇ။ ၽြႃးၼႆႉ ႁဵတ်းသူႇယႂ်ႇယႂ်ႇ ႁဵတ်းတီႈလႂ်ၵေႃႈလႆႈ ဢဝ်သင်ႇထုၵ်ႇဝႃႈ သင်ႇတေႃႇဝႃႈ ဢဝ်လႆႈတီႈဝႃႈ ႁဵတ်းတီႈလႂ်ၵေႃႈလႆႈ ၵူၺ်းၵႃႈ ႁဵတ်းၽြႃးလူင်သူႇယႂ်ႇယႂ်ႇၼႃႇ။ ၼႆႉပဵၼ်လွင်ႈလီၶႃႈ။ မိူဝ်ႈၵႆႈ ၶၢဝ်းယၢမ်းတဵမ်ၵႂႃႇ မိူဝ်ႈ 9 မူင်း ၶႃႈၵေႃႈယွၼ်းဢုပ်ႇၼၼ်ႉၼႃႇၼေႃႈ။ ၶႃႈၵေႃႈယွၼ်းဢုပ်ႇ ၶႃႈၵေႃႈဢုပ်ႇ မၼ်းပဵၼ်လွင်ႈလီၵၼ်ၶႃႈ။ ၵူၼ်းလုၵ်ႈဝၼ်းဢႃးတိတ်ႉ ဢသၢၵ်ႈ 41 ဢၼ်ၼႆႉလၢတ်ႈဢဝ်ၶႃႈ မိူဝ်ႈၵႆႈ။ ၼႆႉၵေႃႈလၢတ်ႈယဝ်ႉၶႃႈ မိူဝ်ႈၵႆႈလၢတ်ႈယဝ်ႉ ၸူမ်းဢဝ်ၶႃႈၼႃႈ။ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ၶႃႈႁဝ်းၵႃႇရဝ ဝႆႈသႃ ၵူႈၵေႃႉၶႃႈ ၼပ်ႉယမ်ၵူႈၵေႃႉၶႃႈ။ ၶွပ်ႈၶုၼ်းၼမ်ၼမ်ၶႃႈ ၶွပ်ႈၶုၼ်းၵူႈၵေႃႉၵူႈၵူၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ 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 ယိၼ်းလီယိၼ်းၸူမ်း ၶွပ်ႈၸႂ်ယႂ်ႇၼမ်ၶႃႈၼေႃႈ တီႈမႃးႁဵတ်းၵေႃႉၶႃႈ သြႃႇမိူင်းလီ ၵေႃႈၶႃႈယွၼ်းသူးႁႂ်ႈ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ယွၼ်းႁႂ်ႈၵူႈၵေႃႉ လႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။